မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈဢွၵ်ႇၶၢဝ်ႇ ၶႃႈႁဝ်း ၸၢႆးဝၼ်းၶမ်းၶိုၼ်း တွၼ်ႈၵူႈလွင်ႈၼၼ်ႉၼႃႇၼေႃႈ။ ဝၼ်းၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 17 ၼႃႇၼေႃႈ လိူၼ်ထီႉ 6 2026 ၼၼ်ႉၼႃႇၶႃႈၼေႃႈ။ ၶဝ်ႈမႃးၼႂ်းဝၼ်းပုတ်ႉၼႃႇၶႃႈၼေႃႈ။ ဝၼ်းပုတ်ႉၵေႃႈ ပဵၼ်ဝၼ်းပုတ်ႉၼႃႇၶႃႈၼေႃႈ။ မႅၼ်ႈယူႇတီႈပီတႆး 2120 ၼီႈ လႄႈၵေႃႈ လိူၼ် 8 မႂ်ႇ 2 ၶမ်ႈၼႃႇၶႃႈၼေႃႈ။ ၼႂ်းဝၼ်းၼႆႉၵေႃႈ ၶႃႈႁဝ်း ၸၢႆးဝၼ်းၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉ တေလႆႈမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈၼွၵ်ႈမိူင်းၼႃႇၶႃႈၼေႃႈ။ ဢၼ်ပဵၼ်တီႈ ပီႈၼွင်ႉၵူႈၸၢဝ်းၶိူဝ်း ၵူႈမိူင်းမိူင်း တီႈဢၼ်ၶႂ်ႈႁူႉၶႂ်ႈတူၺ်း မၼ်းၵေႃႈ ၽူႈသူၼ်ၸႂ်ၶၢဝ်ႇငၢဝ်းၼႃႇၶႃႈၼေႃႈ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်း ငဝ်းလၢႆး ဝႃႈပဵၼ်ၸိူင်ႉႁိုဝ်ၼၼ်ႉၼႃႇၶႃႈၼေႃႈ။ ဢၼ်ၼႆႉၶႃႈၵေႃႈ ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈၶၢဝ်ႇၼႆႉၵေႃႈ ပဵၼ်ၵႂၢမ်းလၢတ်ႈ ပဵၼ်ၵႂၢမ်းထႆး ၼၼ်ႉၵေႃႈ တေပဵၼ်ၵႂၢမ်းဢင်းၵိတ်ႉၼႃႇၶႃႈၼေႃႈ။ ၵမ်းၼႆႉၶႃႈၵေႃႈ ၸင်ႇလႆႈဢဝ်ႁူဝ်ၶေႃႈၶၢဝ်ႇ ႁူဝ်ၶေႃႈၼႆႉ တီႈဢၼ်ပီႈၼွင်ႉၵူႈၸၢဝ်းၶိူဝ်း ၵူႈမိူင်းမိူင်း ဢမ်ႇၼၼ်ၵေႃႈ ပီႈၼွင်ႉၸၢဝ်းၶိူဝ်းတႆးႁဝ်း ၼႂ်းမိူင်းတႆးပွတ်းပိုၼ်ႉ ၵူႈတီႈၵူႈတၢင်း ပေႃးတေလႆႈထွမ်ႇပဵၼ် ၽႃႇသႃႇၵႂၢမ်းတႆးႁဝ်းၼၼ်ႉ ၶႃႈၵေႃႈ တေလႆႈမႃးတေႃႇတႆႇ ပိုၼ်ၽၢဝ်ႇလၢတ်ႈၼႄ ၵဵဝ်ႇၵပ်းလွင်ႈမိူင်းဢမေႇရိၵၢၼ်ႇ မိူင်းဢီႇရၢၼ်ႇ ၼၼ်ႉၵေႃႈ ၽူႈၼမ်းဢမေႇရိၵၢၼ်ႇ လႄႈ ၽူႈၼမ်းဢီႇရၢၼ်ႇၼၼ်ႉၼႃႇၶႃႈၼေႃႈ။ တီႈဢၼ်ၵဵဝ်ႇၵပ်းလွင်ႈၶေႃႈတူၵ်းလူင်းပူင်ၸႂ်ၵၼ်ၼၼ်ႉ တီႈဢၼ်တေထိုင်ၼႂ်းဝၼ်းသုၵ်း တီႈတေထိုင်ၼႆႉၼႃႇၶႃႈၼေႃႈ။ ဝၼ်းသုၵ်းတီႈတေထိုင်ၼႆႉ တၢင်းၼႃႈၼႆႉၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ ၸင်ႇလႆႈမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈ ၶုၼ်ပရထႃးၼႃးထိပတီးၼႃႇၶႃႈၼေႃႈ ၽူႈၼမ်းမိူင်းဢမေႇရိၵၢၼ်ႇ ႁိုဝ်ဝႃႈႁွင်ႉဝႃႈ ၶုၼ်တူဝ်ႇၼႄႇထရမ်ႉၼၼ်ႉၼႃႇၶႃႈၼေႃႈ လႆႈမႃးလၢတ်ႈဝႆႉဝႃႈ ၼၼ်ႉၵေႃႈ လႆႈမႃးလၢတ်ႈထိုင် ၼႂ်းမုၵ်ႉၸုမ်း G7 ၼႃႇၶႃႈၼေႃႈ။ G7 ၼႆႉပဵၼ်ၸဵတ်းမိူင်းၼႃႇၶႃႈၼေႃႈ။ ၸဵတ်းမိူင်း တီႈဢၼ်တေမႃးထွမ်ႇ ႁိုဝ်ဝႃႈလူင်းလၢႆးမိုဝ်း ႁိုဝ်ဝႃႈပဵၼ်ၶေႃႈငဝ်ႈႁၵ်ႉသၢၵ်ႈသေႇ ၵၢၼ်တူၵ်းလူင်းၵၼ် လႄႈ ၵၢၼ်ယုတ်းယိုဝ်းၵၼ်တင်း ဢမေႇရိၵၢၼ်ႇ လႄႈ ဢီႇရၢၼ်ႇၼၼ်ႉၼႃႇၶႃႈၼေႃႈ။ မၼ်းပရသူပ်းၶႂၢမ်းသမ်ရဵတ်ႉယဝ်ႉၼႃႇၶႃႈၼေႃႈ။ ၶေႃႈတူၵ်းလူင်းဢၼ်ၼႆႉ မၼ်းၶိုဝ်းမၢႆထိုင်ဝႃႈ မၼ်းၵေႃႈလႆႈတူၵ်းလူင်းၵႂႃႇယဝ်ႉယႃႇယဝ်ႉၼႃႇၶႃႈၼေႃႈ။ ၽိူဝ်ႇၼႂ်းၵၢၼ်ၸေႇရၸႃးတေႃႇပႆဝႃႈၼႃႇၶႃႈ မၼ်းၸင်ႇဝႃႈ ပိူဝ်ႈတႃႇတေမၼ်းတေဢမ်ႇပဵၼ်လွင်ႈယၢပ်ႇ တႃႇတေၵၢၼ်ဢုပ်ႇဢူဝ်းၵၼ်ၵႂႃႇတၢင်းၼႃႈၼၼ်ႉၼႃႇၶႃႈၼေႃႈ။ တႄႇၵၢၼ်တီႈဢုပ်ႇဢူဝ်းၵၼ်ၼႂ်းၼမ်ႇပၢတ်ႈၼိုင်ႈတႄႉ ယဝ်ႉၵႂႃႇယဝ်ႉ မႃးၼႂ်းၼမ်ႇပၢတ်ႈသွင် ဢၼ်တေၵႂႃႇတၢင်းၼႃႈၼၼ်ႉ မၼ်းတေဢမ်ႇလႆႈလၢတ်ႈတေႃႇၵၼ်ယၢပ်ႇ လႄႈၵေႃႈ မၼ်းတေဢမ်ႇလႆႈဢုပ်ႇဢူဝ်းၵၼ်ယၢပ်ႇၼၼ်ႉၶႃႈၼႃႇၼေႃႈ။ ၵေႃႈလႆႈမႃးလၢတ်ႈဝႃႈၸိူင်ႉၼႆ ၵေႃႈဢၢပ်ႈတေငၢႆႈၵႂႃႇၵဝ်ႇၼႃႇၶႃႈၼေႃႈ။ ဢၢပ်ႈတေငၢႆႈၵႂႃႇ ဢၢပ်ႈတေဢမ်ႇယၢပ်ႇသုတ်းသၵ်းၼႃႇၶႃႈၼႃႇ။ ပေႃးတေမႃးဢုပ်ႇဢူဝ်းၵၼ်တင်းဢီႇရၢၼ်ႇ ဢမေႇရိၵၢၼ်ႇၼႆႉ ၵမ်းၼႆႉ ပေႃးဝႃႈထၢင်ႇပဵၼ်ႁၢင်ႈၵေႃႈ လႆႈႁဵတ်းၸိူၵ်ႈမတ်ႉၵၼ်ဝႆႉယဝ်ႉ ၼၼ်ႉၵေႃႈလႆႈပဵၼ် ပိူၼ်ႈႁွင်ႉဝႃႈပဵၼ်ၶူဝ်ၼမ်ႉ ၼမ်ႉၼိုင်ႈမႄႈ ပဵၼ်ၶူဝ်လႆႈၵႂႃႇႁႃၵၼ်ယဝ်ႉ။ ၵမ်းၼႆႉ ပေႃးတေၶိုၼ်းသိုပ်ႇၵႂႃႇႁဵတ်းၶူဝ် ဢၼ်တေႁဵတ်းႁႂ်ႈၶႅမ်ႉၵႂႃႇ ယၢဝ်းၵႂႃႇထႅင်ႈ မၼ်းၵေႃႈတေငၢႆႈၼႃႇၶႃႈ ၼႂ်းပၼ်ႁႃၼၼ်ႉၼႃႇၶႃႈၼေႃႈ။ ၵေႃႈ ၶုၼ်တူဝ်ႇၼႄႇထရမ်ႉၼႆႉၵေႃႈ လႆႈလၢတ်ႈဝႆႉဝႃႈ တီႈပူၼ်ႉမႃးၼၼ်ႉၵေႃႈ လႆႈလၢတ်ႈၼႄလွင်ႈတႄႉမၼ်း ၼၼ်ႉၵေႃႈ ၼႂ်းၵၢၼ်တူၵ်းလူင်း ၶေႃႈလူင်းၼၢမ်းတူၵ်းလူင်းၵၼ် တီႈတင်းဢီႇရၢၼ်ႇ ဢမေႇရိၵႃႇၼၼ်ႉၵေႃႈ ႁွင်ႉဝႃႈ လႆႈတူၵ်းလူင်းၵၼ် ၸိူင်ႉၼင်ႇဝႃႈ တီႈတႄႉ ငဝ်ႈႁၢၵ်ႈၶေႃႈမၼ်ႈ ၶေႃႈသၢၵ်ႈသေႇမၼ်းတႄႉတႄႉ ၶဝ်ႁွင်ႉဝႃႈ တီႇၵျီႇတေႃႇ ၼႃႇၶႃႈ။ တူၵ်းလူင်းၵပ်း တူၵ်းလူင်း မၢႆထိုင်ဝႃႈ လူင်းလၢႆးမိုဝ်းႁူမ်ႈၵပ်းဢီႇရၢၼ်ႇ ယဝ်ႉၵႂႃႇယဝ်ႉ ၼိုင်ႈပွၵ်ႈ တီႈပူၼ်ႉမႃးၼၼ်ႉၼႃႇၶႃႈၼေႃႈ။ ၵမ်းမႃး ပေႃးမႃးလၢတ်ႈထိုင် လွင်ႈတႄႉမၼ်းတႄႉတႄႉ ၼႂ်းဝၼ်းသုၵ်းၼႆႉၼႃႇ လွင်ႈတႄႉမၼ်းၶႃႈၼႃႇ ၼႂ်းဝၼ်းသုၵ်းၼႆႉၶႃႈၼေႃႈ။ ဝၼ်းသုၵ်း တီႈဢၼ်တေထိုင်ၼႆႉၶႃႈၼႃႇ ဢၼ်ၼႆႉ မိူဝ်ႈဝၼ်းပုတ်ႉ ဝၼ်းၽရိႁတ်ႉ ဝၼ်းသုၵ်း မိူဝ်ႈၽုၵ်ႈ မိူဝ်ႈႁိုဝ်း မိူဝ်ႈၼိုင်ႈၼႆႉၶႃႈၼေႃႈ။ မိူဝ်ႈၼိုင်ႈ မိူဝ်ႈၽုၵ်ႈ ဝၼ်းထီႉ 18 19 ဝၼ်းထီႉ 19 ၼႃႇၶႃႈၼေႃႈ။ ဝၼ်းထီႉ 19 ပဵၼ်တေထိုင်ၼႆႉၼေႃႈ။ လႄႈၵေႃႈ ၶဝ်ႈပႆၼႂ်းဝၼ်းထီႉ 20 ၼၼ်ႉ ၵမ်းၼႆႉ တီႈၸႃႉထိုင်ဝၼ်းသုၵ်းၼႃႇၵေႃႈ ယင်းၼႂ်းဝၼ်းထီႉ 19 ၼၼ်ႉၵေႃႈ ပိူဝ်ႈတႃႇတေလႆႈၵႂႃႇတူၵ်းလူင်းဢုပ်ႇဢူဝ်းၵၼ် လႄႈ လူင်းလၢႆးမိုဝ်းသဵၼ်ႈသၢႆမၢႆၵၼ် တီႈမိူင်းလူင် ႁိုဝ်ဝႃႈ မိူင်းလူင်သဝိတ်ႉသႃႇလႅၼ်ႇၼႃႇၶႃႈၼေႃႈ။ ႁႂ်ႈမၼ်းဝႆးတီႈသုတ်းၼႃႇၶႃႈၼေႃႈ။ ႁႂ်ႈမၼ်းဝႆးတီႈသုတ်း။ ၸႃႇတူၵ်းလူင်း ၼၼ်ႉၵေႃႈ တေႁႂ်ႈၼၵ်ႉၶၢဝ်ႇၼႃႇၶႃႈ ပဵၼ်ၼၵ်ႉၶၢဝ်ႇ ၽူႈဢဝ်ၶၢဝ်ႇ ၵူႈမိူင်း ၵူႈမိူင်းမိူင်း ဢၼ်ပဵၼ်ၶၢဝ်ႇလင်လင်ၼႃႇၶႃႈၼေႃႈ တေလႆႈမႃးထွမ်ႇလႄႈ မႃးပဵၼ်ၶေႃႈငဝ်ႈႁၢၵ်ႈသေႇ သၢၵ်ႈသေႇမၼ်း ဝႃႈ ၼႂ်းဝၼ်းသုၵ်း လိူၼ်တေထိုင်ၼႆႉ ႁဝ်းတေလႆႈတူၵ်းလူင်းၵၼ် တေလႆႈလူင်းလၢႆးမိုဝ်း သဵၼ်ႈသၢႆမၢႆၵၼ် ၸွမ်းဢီႇရၢၼ်ႇၼၼ်ႉ ၶႅၼ်းတေႃႈ ၼၵ်ႉၶၢဝ်ႇ ၵူႈၸဝ်ႈၵူႈတူၼ်ၵူႈပႃး တေလႆႈမႃးပဵၼ်ၶေႃႈႁၢၵ်ႈသၢၵ်ႈသေႇမၼ်း ၸွမ်းၼႂ်းၶေႃႈတူၵ်းလူင်းၼၼ်ႉ ႁႂ်ႈမႃးဢဝ်ၶၢဝ်ႇ ႁႂ်ႈမႃးထွမ်ႇတူၺ်းၼႆၼႃႇ ႁႂ်ႈပီႈၼွင်ႉ ၵူႈမိူင်းမိူင်း ၵူႈတီႈၵူႈတၢင်း ၵူႈဢိူင်ႇၵူႈလႅၼ်ၼၼ်ႉ ပေႃးတေလႆႈထွမ်ႇၶၢဝ်ႇထွမ်ႇငၢဝ်းလႄႈ တူၵ်းလူင်းၵၼ်ဝႃႈ ပဵၼ်လွင်ႈတႄႉမၼ်းၼႆၶႃႈၼေႃႈ။ ၵမ်းၼႆႉ မီးထႅင်ႈ ပရထႃးၼႃးထိပတီး ၼႃႇ ၸေႇၼိတ်ႉပႅင်ႇ ၼႃႇ တီႈ ၸေႇၼိတ်ႉပႅင်ႇ တီႈမႃးလၢတ်ႈထိုင် MOU ၼႆၶႃႈဝႃႈ ပရထႃးၼႃးထိပတီး ၸေႇၼိတ်ႉပႅင်ႇၼႆႉၵေႃႈ ဢၢပ်ႈပဵၼ်ၽူႈၼမ်း ႁိုဝ်ဝႃႈ ပဵၼ်ၵူၼ်းတီႈဢၼ်မီးၸၼ်ႉၵေႃႉၼိုင်ႈ ႁဵတ်းလႆႈမႃးလၢတ်ႈဝႃႈ ၵၢၼ်တူၵ်းလူင်း MOU ဝႃႈ တင်းဢီႇရၢၼ်ႇလႄႈ ဢမေႇရိၵႃႇၼႆႉ ၼႆၶႃႈဝႃႈ တင်းဢီႇရၢၼ်ႇလႄႈ ဢမေႇရိၵႃႇၼႆႉ မွၵ်ႈတေမီးၼိုင်ႈၼႃႈ ၼႆၶႃႈဝႃႈ MOU ၼႆႉ MOU ၼႆႉၵေႃႈ ဢၢပ်ႈတေပဵၼ်ၵၢၼ်ယုတ်းယိုဝ်း ၼႆၶႃႈၼေႃႈ၊ ပဵၼ်ၵၢၼ်ယုတ်းယိုဝ်းၵၼ် ၼႆၶႃႈၼေႃႈ။ ယဝ်ႉၵေႃႈ တေမီး MOU ၼႆႉၵေႃႈ တေမီးႁူဝ်ၶေႃႈ ဢၼ်ယွႆႈယွႆႈမၼ်း ဢၼ်လဵၵ်ႉလဵၵ်ႉၼွႆႉၼွႆႉ တေမႃးၶဝ်ႈၵႂႃႇထႅင်ႈဝႃႈ တေလေႃးၵႂႃႇၼႂ်းၽႅၼ်ႇၸေႈၼၼ်ႉ ၼႂ်းၽႅၼ်ႇၸေႈၼႆႉ တႃႇၼိုင်ႈၽႅၼ်ႇ ၼႆၶႃႈၼေႃႈ ဝႃႈတေမီးတိတ်းတႅမ်ႈႁင်းဝႆႉလၢႆလၢႆ ဝႃႈတႃႇၶေႃႈတူၵ်းလူင်းၼၼ်ႉ ပိူဝ်ႈတႃႇတေမႃးတူၵ်းလူင်းႁေၵေႃႈ ႁႂ်ႈပီႈၼွင်ႉ ၽူႈၸၢဝ်းၶိူဝ်း ၵူႈဝၢၼ်ႈၵူႈမိူင်းလႄႈ ၽူႈၼမ်းဢၼ်မီးၸၼ်ႉ လၢႆတီႈလၢႆတၢင်း လႆႈၶဝ်ႈမႃးၶဝ်ႈႁူမ်ႈ ၶေႃႈတူၵ်းလူင်းၵၼ်ၼၼ်ႉၼေႃႈ ၼႂ်းဢုပ်ႇဢူဝ်းလႄႈ ပၢင်ၵုမ်ၵၼ်ၼၼ်ႉ ၼႆၶႃႈၼေႃႈ။ လႆႈမႃးလၢတ်ႈဝႃႈ MOU ၼႆၶႃႈ MOU ၶေႃႈၼႆႉၵေႃႈ ပဵၼ် MOU ၵေႃႈမီးယူႇတီႈ လၢႆလၢႆႁူဝ်ၶေႃႈၼႃႇ မီးမွၵ်ႈၶိုင်ႈ မီးမွၵ်ႈၼိုင်ႈၶိုင်ႈၸေႈ ၼႆၶႃႈၼေႃႈ။ လႆႈတႅမ်ႈဝႆႉဝႃႈ တေဢဝ်မႃးတူၵ်းလူင်းၵၼ် ၼႂ်းဝၼ်းသုၵ်း တီႈဢၼ်တေထိုင် ၼႆၶႃႈၼေႃႈ။ ၽွမ်ႉၵၼ်တင်းၶေႃႈတူၵ်းလူင်း ဢီႇရၢၼ်ႇလႄႈ ဢမေႇရိၵၢၼ်ႇ တေယုတ်းယိုဝ်းၵၼ်ၼၼ်ႉ တေမီးႁူဝ်ၶေႃႈယၢင်ႇတႄႉ ပႆႇလၢတ်ႈမူတ်း ၼႆၶႃႈၼေႃႈ။ ၵမ်းၼႆႉ မႃးထႅင်ႈ ဢၼ်ပဵၼ် ဢမေႇရိၵႃႇၼႆႉၵေႃႈ လႆႈတဵမ်တီႈဝႃႈ လႆႈ မိူၼ်ၸိူင်ႉဢမေႇရိၵႃႇၼႆႉၵေႃႈ လႆႈမီးၼႃႈ လႆႈမီးတီႈ ၼႂ်းတၢင်းဢၼ်သေ တီႈမွၵ်ႇၼႄလၢတ်ႈၼႄ လွင်ႈတႄႉမၼ်း ၼႆၶႃႈၼေႃႈ။ တီႈဢၼ်လွင်ႈ ဢၼ်တီႈပိုတ်ႇၸွင်ႈၶႅပ်ႈႁေႃးမုတ်ႉ ႁိုဝ်ဝႃႈ ၼမ်ႉထလေး ၸွင်ႈၶႅပ်ႈႁေႃးမုတ်ႉၼၼ်ႉ ၼႆၶႃႈၼေႃႈ။ တီႈဢၼ် တၢင်းၽေႃး ဢၼ်တၢင်ႇၼမ်ႉမၼ်း ၶဝ်ႈလႅၼ်ႈၵႂႃႇၼႂ်းမိူင်းဢီႇရၢၼ်ႇ ဢၼ်တီႈသူင်ႇဢွၵ်ႇၵႂႃႇ မိူင်းၼိုင်ႈလႄႈမိူင်းၼိုင်ႈၼၼ်ႉ ၼႆၶႃႈၼေႃႈ။ လႆႈမႃးလၢတ်ႈၼႄဝႃႈ ၶုၼ်တူဝ်ႇၼႄႇထရမ်ႉ လႆႈလၢတ်ႈဝႃႈ တဵမ်တူဝ် တီႈတေၵႂႃႇလၢတ်ႈၼႄ လွင်ႈတႄႉမၼ်း ၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇပိုတ်ႇၸွင်ႈၶႅပ်ႈႁေႃးမုတ်ႉ ၼႆၶႃႈ။ ယဝ်ႉၵေႃႈ တေလႆႈလၢတ်ႈၼႄ လွင်ႈတႄႉမၼ်းဝႃႈ ၵၢၼ်ပိုတ်ႇၸွင်ႈၶႅပ်ႈႁေႃးမုတ်ႉ ပဵၼ်ၸိူင်ႉႁိုဝ် ႁႂ်ႈၼႂ်းဝၼ်းသုၵ်း တီႈတေထိုင်ၼႆႉ ယဝ်ႉၵေႃႈ ႁႂ်ႈပဵၼ်ဝၼ်းလဵဝ်ၵၼ် တီႈပိုတ်ႇၸွင်ႈၶႅပ်ႈႁေႃးမုတ်ႉ ၼႂ်းဝၼ်းၼၼ်ႉ ယဝ်ႉၵေႃႈ တေတူၵ်းလူင်းၵၼ် ၼႂ်းဝၼ်းၼၼ်ႉ တေႁွင်ႉၼၵ်ႉၶၢဝ်ႇမႃး ၼႂ်းဝၼ်းၼၼ်ႉ ၼၵ်ႉၶၢဝ်ႇလၢႆလၢႆမိူင်း လၢႆလၢႆဢၼ်ၸိုဝ်ႈသဵင်လင် လႆႈမႃးဝၼ်းၼၼ်ႉ ႁႂ်ႈမႃးထွမ်ႇ ႁႂ်ႈမႃးပဵၼ်ၶေႃႈငဝ်ႈသၢၵ်ႈသေႇမၼ်း ဝႃႈ ၸွင်ႈၶႅပ်ႈႁေႃးမုတ်ႉၼႆႉၵေႃႈ လႆႈပိုတ်ႇယဝ်ႉ လႄႈၵေႃႈ တင်းဢီႇရၢၼ်ႇ ဢမေႇရိၵၢၼ်ႇၵေႃႈ လႆႈတူၵ်းလူင်းၵၼ်ယဝ်ႉၼႃႇ ၶႂ်ႈမၢႆၵႂၢမ်းဝႃႈ ၸိူင်ႉၼင်ႇၼႆ ၼႆၶႃႈၼေႃႈ။ လႄႈၵေႃႈ ၶေႃႈတူၵ်းလူင်းၼႂ်း တင်းဢမေႇရိၵၢၼ်ႇ လႄႈ ဢီႇရၢၼ်ႇၼႆႉၼေႃႈ တေတူၵ်းလူင်းပဵၼ် ၼိုင်ႈလဵဝ်လႄႈ ၼႂ်းဝၼ်းလဵဝ်ၵၼ် ၼႆၶႃႈၼေႃႈ။ ၼႂ်းဝၼ်းလဵဝ်ၵၼ် ဢမ်ႇဝႃႈတေ ဝၼ်းတီႈဢၼ်တေပိုတ်ႇၸွင်ႈၶႅပ်ႈႁေႃးမုတ်ႉႁႃႉ ၼၼ်ႉၵေႃႈ ဝၼ်းတီႈတူၵ်းလူင်းၵၼ် တင်းဢမေႇရိၵၢၼ်ႇ လႄႈ ဢီႇရၢၼ်ႇ လႆႈတူၵ်းလူင်းယုတ်းယိုဝ်းၵၼ်ႁႃႉ ၼၼ်ႉၵေႃႈ ၶေႃႈတူၵ်းလူင်းလၢႆလၢႆမဵဝ်း ၼၼ်ႉၵေႃႈ MOU တီႈဢၼ်မီးၵူၼ်း မီးၸဝ်ႈ မီးၸၼ်ႉ မီးသုင်ၼၼ်ႉၵေႃႈ လႆႈမႃး တေဢဝ်ၶဝ်ႈမႃးလေႃးပႃး ၼႆၶႃႈ။ MOU ၼၼ်ႉ တေလႆႈတႅမ်ႈဝႆႉဝႃႈ မီးႁူဝ်ၶေႃႈယၢင်ႇလၢႆ လႆႈတူၵ်းလူင်းၵၼ်ဝႆႉၼင်ႇၼႆဝႃႈၼေႃႈ။ ၼင်ႇႁိုဝ်ပေႃးတေလႆႈပွင်ႇလႅင်းထိုင်ၵၼ် ၼႂ်းဝၼ်းသုၵ်း တီႈဢၼ်တေထိုင်ၼႆႉ ၼႆၶႃႈၼေႃႈ။ ယဝ်ႉၵေႃႈ ၸဝ်ႈၼႃႈတီႈၼေႃႈ ၸဝ်ႈၽၢႆႇၼႂ်းမိူင်းဢီႇရၢၼ်ႇၼႆႉၵေႃႈၼေႃႈ ပဵၼ်တီႈပဵၼ်ၸဝ်ႈ တီႈပဵၼ်ၵူၼ်းဢၼ်တူၺ်းထိုင် ပဵၼ်ၵူၼ်းတီႈဢၼ်ပဵၼ်ၽူႈဢွၼ်ႁူဝ်ၼႂ်းပၢင်ၵုမ် ၼႆၶႃႈၼေႃႈ။ ၸဝ်ႈၼႃႈ မိူင်းဢီႇရၢၼ်ႇၼႆႉၶႃႈၼေႃႈ ပိူၼ်ႈႁွင်ႉဝႃႈ ရတ်ႉထသၽႃး ၼႆၶႃႈၼေႃႈ။ ရတ်ႉထသၽႃးၵေႃႈ ပဵၼ်ၵႂၢမ်းထႆး ၼႆၶႃႈၼေႃႈ ပဵၼ်ၽူႈၼမ်းဢွၼ်ႁူဝ်လႄႈပၢင်ၵုမ် တီႈဢၼ်တေၸတ်းထိုင်ၼႂ်းဝၼ်းသုၵ်းၼႆႉ ၼႆၶႃႈၼေႃႈ။ ယဝ်ႉၵေႃႈ တႄႇဝႃႈ ဢမေႇရိၵၢၼ်ႇၼႆႉတႄႉ ၵႂၢမ်းမၢႆ တီႈဢၼ်တေတူၵ်းလူင်း ႁိုဝ် ပိုတ်ႇၸွင်ႈၶႅပ်ႈႁေႃးမုတ်ႉၼႆႉၵေႃႈ သႃႇရတ်ႉ ႁႂ်ႈလၢတ်ႈၵၼ်ပဵၼ်လွင်ႈတႄႉ။ ပေႃးပိုတ်ႇၸွင်ႈၶႅပ်ႈႁေႃးမုတ်ႉၼႆႉၵေႃႈ ဝႃႈပိုတ်ႇၵေႃႈ ယႃႇႁႂ်ႈမီးၵၢၼ်လႆႈမႃးတိုၵ်းမႃးယိုဝ်းၵၼ်ထႅင်ႈ ယဝ်ႉၵေႃႈ ယႃႇႁႂ်ႈမၼ်းမီးလွင်ႈပဵၼ်ၵၢၼ်သုၵ်ႉယုင်ႈငဝ်းလၢႆး ဢမ်ႇပေႃးလီတေႃႇၵၼ်ထႅင်ႈၼႆ ၼႂ်းၼမ်ႉပၢင်ႇလၢႆႇထလေး ဢၼ်တီႈမီးႁိူဝ်းသၢင်ႇၽေႃး လႅၼ်ႈတၢင်ႇၼမ်ႉမၼ်း ၵႂႃႇၵူႈမိူင်းမိူင်းၼၼ်ႉ ယႃႇႁႂ်ႈမီးလွင်ႈၵၢၼ်ပိုတ်ႇၼႃႈသိုၵ်းၸူးၵၼ်ထႅင်ႈ ႁႂ်ႈမၼ်းပဵၼ်လွင်ႈတႄႉတႄႉမၼ်းႁေ ႁႂ်ႈၵူႈဝၢၼ်ႈၵူႈမိူင်း ႁႂ်ႈၼၵ်ႉၶၢဝ်ႇၵူႈတီႈၵူႈတၢင်း ႁႂ်ႈမႃးဢုပ်ႇဢူဝ်းၵၼ် ႁႂ်ႈပွင်ႇလႅင်းထိုင်ၵၼ် ၵူႈတီႈၵူႈတၢင်း ႁႂ်ႈမၼ်းပဵၼ်လွင်ႈတႄႉမၼ်းၼႆၶႃႈၼေႃႈ။ တေမွၵ်ႇၼႄလၢတ်ႈၼႄ ၼႂ်းဝၼ်းသုၵ်း တီႈတေထိုင်ၼႆႉ မိူၼ်ၵၼ်ၶႃႈၼေႃႈ။ ၶုၼ်တူဝ်ႇၼႄႇထရမ်ႉ ႁိုဝ်ဝႃႈ ၽူႈၼမ်းမိူင်းဢမေႇရိၵၢၼ်ႇ လႆႈမႃးလၢတ်ႈဝႆႉ ၼၼ်ႉၵေႃႈ တၢင်းဢီႇရၢၼ်ႇ ၽူႈၼမ်းဢီႇရၢၼ်ႇၵေႃႈ လႆႈမႃးလၢတ်ႈဝႆႉဝႃႈ မိူဝ်ႈဝၼ်းၸၼ် တီႈပူၼ်ႉမႃးၼႆႉ လႆႈမႃးလၢတ်ႈဝႆႉဝႃႈ တၢင်းႁိူဝ်းၼႆႉ ဢၼ်တေလႅၼ်ႈၽၢၼ်ႇၼႆႉ တေဢမ်ႇလႆႈမီးၵႃႈၵဵပ်း တေဢမ်ႇလႆႈမီးၵဵပ်းၵႃႈ ဢၼ်ၸႂ်ႉၶဝ်ႈလႅၼ်ႈဢွၵ်ႇၼႆႉ တေဢမ်ႇမီးၵဵပ်းၵႃႈ ႁွင်ႉဝႃႈ ထွၵ်ႈၵမ်ႇၸႃႇ ဢမ်ႇတွင်ႈမီး ယဝ်ႉၵေႃႈ ၵဵပ်းၵႃႈႁိူဝ်း ဢၼ်လႅၼ်ႈၵႂႃႇလႅၼ်ႈမႃးၼႆႉ တေဢမ်ႇလႆႈမီးၼႆၶႃႈၼေႃႈ။ တၢင်းၽူႈၼမ်းၶွင်ဢီႇရၢၼ်ႇၼႆႉ မႃးလၢတ်ႈဝႆႉတီႈတၢင်းၽူႈၼမ်းဢမေႇရိၵၢၼ်ႇဝႆႉၶႃႈၼေႃႈ။ ယဝ်ႉၵေႃႈ ပိူဝ်ႈတေဢဝ်ၵႂႃႇလူင်းၵႂႃႇလၢတ်ႈၼႄ ၼႂ်းပၢင်ၵုမ်တီႈမိူင်းလူင် သဝိတ်ႉသႃႇလႅၼ်ႇ တီႈဢၼ်မီးၼၵ်ႉၶၢဝ်ႇလၢႆလၢႆၵေႃႉ လၢႆလၢႆၸဝ်ႈ လၢႆလၢႆတူၼ်ၼၼ်ႉၼေႃႈ။ ၼၼ်ႉၵေႃႈ မီးၽူႈၼမ်း ၽူႈဢၼ်မီးၸၼ်ႉသုင်သုတ်း လၢႆလၢႆမိူင်းၼႆၶႃႈ လႆႈမႃးပဵၼ်ၶွင်ႇငဝ်ႈႁၢၵ်ႈသၢၵ်ႈသေႇမၼ်းႁေ ၵၢၼ်တီႈဢၼ်တေၵဵပ်းၵႃႈႁိူဝ်း ဢၼ်လႅၼ်ႈၵႂႃႇလႅၼ်ႈမႃးၼႆႉ ၼႂ်းၵမ်းၼႆႉ တေဢမ်ႇဢၢပ်ႈၵဵပ်းယဝ်ႉ တေဢၢပ်ႈပွႆႇပၼ်ၵႂႃႇၵႂႃႇမႃးမႃးလၢႆလၢႆၼႆၶႃႈၼေႃႈ။ ယဝ်ႉၵေႃႈ တီႈတႄႉမၼ်း မၼ်းၵေႃႈမီးၸဝ်ႈၼႃႈတီႈ ၽူႈၼမ်းသုင် တီႈဢၼ်တူၺ်းထိုင်ၽၢႆႇၼႂ်းၵၢၼ်ႁေႃႈႁိူဝ်းၼႆၶႃႈၼေႃႈ။ ဢၼ်တေလႅၼ်ႈၽၢၼ်ႇတၢင်းသွင်ႈၶႄႇႁေႃးမုတ်ႉၼႆႉၵေႃႈ လႆႈမႃးလၢတ်ႈထိုင်ဝႃႈ ပေႃးဝႃႈႁဝ်းတေဢမ်ႇၵဵပ်းၵႃႈၽၢၼ်ႇၼႆၵေႃႈလႆႈယူႇ တႄႇဝႃႈပေႃးၵဵပ်းၵႃႈဢၼ်ၼၼ်ႉဢၼ်ၼႆႉ ဢိတ်းဢွတ်းတႄႉၵေႃႈ ၵဵပ်းလႆႈယူႇ တႄႇပေႃးလၢတ်ႈထိုင်လွင်ႈတႄႉတႄႉမၼ်းၵေႃႈ ၵဵပ်းဢမ်ႇလႆႈၼႆၶႃႈ။ ဝႃႈမၼ်းပဵၼ် ၼမ်ႉၼၼ်ႉပဵၼ်ၼႃႈၼမ်ႉသႃၵူၼ်းၼႆၶႃႈ။ ၵႂၢမ်းထႆးၶႃႈ ၼမ်ႉသႃၵူၼ်းၵေႃႈ မၢႆဝႃႈ ပိူၼ်ႈႁွင်ႉဝႃႈ ပဵၼ်ၼမ်ႉဢၼ်တီႈၽႂ်ၽႂ် ၵူႈၸၢဝ်းၶိူဝ်းၵူႈမိူင်းၵေႃႈ ၸႂ်ႉလႆႈၼႆၶႃႈ၊ လႅၼ်ႈၵႂႃႇလႆႈၼႆၶႃႈ၊ ႁိူဝ်းလႅၼ်ႈၵႂႃႇမၼ်းလႆႈ ဢမ်ႇမီးၽႂ်တၢင်ႇမႃးႁၢမ်ႈ။ တႄႇဝႃႈ မၼ်းႁၢမ်ႈၸပ်းမိူင်းဢီႇရၢၼ်ႇၼႆႉ ဢီႇရၢၼ်ႇၼႆႉ မၼ်းထၢင်ႇ ပိူဝ်ႈဝႃႈ မိူင်းဢီႇရၢၼ်ႇၼႆႉ မၼ်းၸပ်းသွင်ႈၶႄႇႁေႃးမုတ်ႉၵၼ်ၼႆၼႆႉလႄႈ လႆႈမီးၶေႃႈတူၵ်း ၶေႃႈၵၢဝ်ႇဝႃႈမႃး ဝႃႈတေပိၵ်ႉမိူဝ်ႈလႂ်ၵေႃႈလႆႈ ပိုတ်ႇမိူဝ်ႈလႂ်ၵေႃႈလႆႈ ဝႃႈၸိူင်ႉၼင်ႇၼႆ။ တႄႇပေႃးပိၵ်ႉတႄႉတႄႉ မၼ်းၵေႃႈလႆႈပဵၼ်ဢၼ်ဝႃႈ ၽိတ်းၵူတ်းမၢႆၼႆၶႃႈဝႃႈ။ ၽိတ်းၵူတ်းမၢႆၵေႃႈ ၽိတ်းပၵ်းပိူင်ၼၼ်ႉၶႃႈၼေႃႈ။ ပဵၼ်ၼႃႈၼမ်ႉသႃၵူၼ်းၵေႃႈ ပဵၼ်ၼမ်ႉတီႈဢၼ်ၵူႈၸၢဝ်းၶိူဝ်းၸႂ်ႉလႆႈၼၼ်ႉၶႃႈ။ ပေႃးမႃးၵဵပ်းၵႃႈၽၢၼ်ႇၵၼ်ၼႆၵၼ်ၼႆၼႆႉ မၼ်းပေႃးၶႅမ်ႉၼႆၶႃႈၼေႃႈ။ ၵမ်းၼႆႉ တၢင်းၼႃႇယူၵ်ႉ ႁိုဝ်ဝႃႈ တၢင်းၽူႈၼမ်းၼႃႇၶႃႈၼေႃႈ ပဵၼ်ႇၵျႃႇမိၼ်ႇၼႃႇၶႃႈဝႃႈ ပဵၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူးၼႃႇၶႃႈ။ ဢၼ်ၼၼ်ႉၵေႃႈ ပဵၼ်လႆႈပဵၼ်ၽူႈၼမ်းမိူင်းဢိတ်ႇသရေးၼႃႇၶႃႈၼေႃႈ လႆႈမႃးလၢတ်ႈထိုင်ၼႃႇၶႃႈဝႃႈ လႆႈမႃးလၢတ်ႈထိုင် လႆႈမႃးပိုၼ်ၽၢဝ်ႇဝႃႈ ပတိပတ်ႉၵၢၼ် မၼ်းၵေႃႈတေလႆႈၸတ်းၵၢၼ် တေလုၵ်ႉ ထူဝ်းၼႃႈသိုၵ်း ဝဵတ်ႉၸူး ႁိတ်ႉပူဝ်ႇလႃႉ ၼႂ်းလေႇပႃႇၼွၼ်ႇ ႁူးတီးၼႆႉၵေႃႈ လႆႈမႃးပရၵၢတ်ႇ လႆႈမႃးလၢတ်ႈထိုင် ပိုၼ်ၽၢဝ်ႇထိုင် ဢီႇရၢၼ်ႇဝႃႈ ႁဝ်းတေပေႉ ႁဝ်းဢမ်ႇသုမ်း ၼႆ မွၵ်ႈၼၼ်ၶႃႈၼေႃႈ။ ႁဝ်းတေပေႉ ႁဝ်းဢမ်ႇသုမ်း ၼႆၶႃႈဝႃႈၼေႃႈ။ ၵမ်းၼႆႉ ႁိမ်ၵႃႈ ၵမ်းၼႆႉ ႁႂ်ႈမီးၵၢၼ်ထူဝ်းၼႃႈသိုၵ်း တီႈႁႆႇထႅင်ႈ တိုၼ်းယွမ်း ဢၼ်ပဵၼ်ၶေႃႈတူၵ်းလူင်း ဢီႇရၢၼ်ႇလႄႈ ဢမေႇရိၵၢၼ်ႇ လႆႈတူၵ်းလူင်းၵၼ်ၼၼ်ႉၵေႃႈ တူၵ်းလူင်းၵႂႃႇ ယဝ်ႉယႃႇယဝ်ႉ လွင်ႈတႄႉလွင်ႈတၢင်းမၼ်းၵေႃႈ တေမႃးႁဵတ်းပွႆးႁပ်ႉ ၵၢၼ်တူၵ်းလူင်းၵၼ် ဢုပ်ႇဢူဝ်းၵၼ် ပၢင်ၵုမ်ၵၼ် တီႈမိူင်းသဝိတ်ႉသႃႇလႅၼ်ႇ ထႅင်ႈၵမ်းၼိုင်ႈၼၼ်ႉ ပဵၼ်လွင်ႈတႄႉမၼ်း ၵူႈမိူင်းမိူင်း မႃးပဵၼ်ၶွင်ငဝ်ႈသၢၵ်ႈသေႇမၼ်း။ တႄႇပေႃးမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈတၢင်းမိူင်းဢိတ်ႇသရေး ႁိုဝ်ဝႃႈ ၽူႈၼမ်းမိူင်းဢိတ်ႇသရေးၼၼ်ႉၶႃႈၼေႃႈ လႆႈမႃးပတိသဵတ်ႇဝႃႈ ပတိသဵတ်ႇၼႆႉၵေႃႈ မၢႆထိုင်ဝႃႈ ဢမ်ႇႁပ်ႉၶၢမ်ႇ ဢမ်ႇႁပ်ႉၶၢမ်ႇၼႆႉ ၶိုဝ်းဢမ်ႇယွမ်းႁပ်ႉၼႃႇၶႃႈ။ သူတူၵ်းလူင်းၵၼ်ၵေႃႈ တူၵ်းလူင်းၵၼ်ၵႂႃႇၵူၺ်း။ ၵဝ်ၶႃႈ မိူင်းဢိတ်ႇသရေးၼႆႉ ၵဝ်ဢမ်ႇတူၵ်းလူင်း၊ ၵဝ်တေထူဝ်းၼႃႈသိုၵ်းလႄႈ ၵဝ်တေတိုၵ်း ၼႂ်းလေႇပႃႇၼွၼ်ႇ ႁႂ်ႈမၼ်းလပ်ႉၶႃႈပဵၼ်ၼႃႈၵွင် ၼႃႇၶႃႈဝႃႈ။ ၵမ်းၼႆႉ ၵဵဝ်ႇၵပ်းလူၺ်ႈလွင်ႈမိူင်းလေႇပႃႇၼွၼ်ႇၼႆႉၶႃႈၼေႃႈ ဢိတ်ႇသရေးၼႆႉၵေႃႈ လႆႈလၢတ်ႈဝႆႉၼႂ်းၶၢဝ်ႇၼၼ်ႉၵေႃႈ လႆႈပိုၼ်ၽၢဝ်ႇဝႆႉဝႃႈ ၶႃႈႁဝ်း ၼႃႇယူၵ်ႉၶႃႈ ၽူႈၼမ်း ၼေႇတၼ်ႇယႃႇႁူး ႁိုဝ် ပဵၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူး မၼ်းၵေႃႈ ၽူႈၼမ်းဢိတ်ႇသရေးၼႆႉ မၼ်းၵေႃႈ တင်းၵွင်တပ်ႉမိူင်းဢိတ်ႇသရေးႁဝ်းၼႆႉ တေယူႇၵႂႃႇၼႂ်းလေႇပႃႇၼွၼ်ႇ ႁိုဝ် ၼႂ်းႁိတ်ႉပူဝ်ႇလႃႉ ႁႂ်ႈပေႃးတိုၵ်းလႆႈ ပေႉလႆႈ ဢွင်ႇမၢၼ်လႆႈ ႁႂ်ႈပေႃးၵဵပ်းလႆႈ ၵူႈၵေႃႉ ဢၼ်ပဵၼ်ၸုမ်းၵေႃႇၵၢၼ်ႁၢႆႉ ၼႂ်းမိူင်းလေႇပႃႇၼွၼ်ႇ ႁိမ်ၵႃႈ ၼႂ်းမိူင်းႁိတ်ႉပူဝ်ႇလႃႉ လႄႈၵေႃႈ ႁူးတီးၶႃႈၼေႃႈ တေဢမ်ႇယွမ်းထွႆ တေထူဝ်းၼႃႈသိုၵ်း ပၵ်းတပ်ႉယူႇၼႂ်းၼၼ်ႉ။ ႁဵတ်းသင်လႄႈဝႃႈၼၼ် ၶုၼ်ၼႃႇယူၵ်ႉ ၼေႇတၼ်ႇယႃႇႁူး ပဵၼ်ႇၵျႃႇမိၼ်ႇၼႆႉ လႆႈမႃးလၢတ်ႈဝႃႈ ပေႃးၵဝ်ၶႃႈဢမ်ႇႁဵတ်းၼႆ ၵဝ်ၶႃႈဢမ်ႇၸတ်းၵၢၼ် ၵဝ်ၶႃႈဢမ်ႇထူဝ်းၼႃႈသိုၵ်း ၵဝ်ၶႃႈဢမ်ႇယိုဝ်းပႅတ်ႈ ၸုမ်းၵေႃႇၵၢၼ်ႁၢႆႉၸိူဝ်းၼႆႉ ၵမ်းၼႆႉ ၵဝ်ႁၢမ်ႈ မိူင်းၵဝ်ၼႆႉ ႁၢမ်ႈယူႇၼႂ်းဝူင်းလွမ်ႉၶွင်မၼ်း လႄႈၵေႃႈ ပဵၼ်ၽူႈၶဵမ်ၵဝ် ပေႃးႁွပ်ႈမိူင်းၵဝ် ပေႃးၵဝ်ဢမ်ႇၸတ်းၵၢၼ် ပေႃးၵဝ်ဢမ်ႇထူဝ်းၼႃႈသိုၵ်း ၵဝ်ဢမ်ႇႁၢႆပႅတ်ႈ ၵဝ်ဢမ်ႇထလုမ်ႇ ၵဝ်ဢမ်ႇၸတ်းၵၢၼ် ၵဝ်ဢမ်ႇဢဝ်ၶိူင်ႈမိၼ်ပွႆႇၶၢႆႇ ၵဝ်ဢမ်ႇလူင်းပႅတ်ႈ တင်ႈတႄႇမိူဝ်ႈလဵဝ်ၼႆႉ ဝၼ်းၼႃႈဝၼ်းတႃမႃး မၼ်းႁၢမ်ႈတေယၢပ်ႇၵဝ်ထႅင်ႈ မၼ်းယၢပ်ႇၽႂ်ၼေႃႈ။ တၢင်းမိူင်းဢိတ်ႇသရေး လၢတ်ႈဝႃႈၸိူင်ႉၼႆ။ ၵေႃႈၼႆ ၽၢႆႇတၢင်းၶုၼ်တူဝ်ႇၼႄႇထရမ်ႉၵေႃႈ လႆႈမႃးၵၢဝ်ႇလၢတ်ႈၼႄဝႃႈ ၶေႃႈတူၵ်းလူင်းဢီႇရၢၼ်းႁေ ၵဝ်ၶႃႈဢမေႇရိၵၢၼ်ႇၼႆႉၵေႃႈ တူၵ်းလူင်းၵၼ်ယဝ်ႉ။ တႄႇပေႃးမႃးဝူၼ်ႉတူၺ်း ၵဝ်ၶႃႈလႆႈသူင်ႇလိၵ်ႈထိုင် ၶုၼ်ၽူႈၼမ်းတၢင်းမိူင်းဢိတ်ႇသရေးဝႃႈ ယိုတ်းၵွၼ်ႇၸင်ႇတေလႆႈ၊ ထွႆဢွၼ်ႁႅင်းၵွၼ်ႇၸင်ႇတေလႆႈ။ ပေႃးဢမ်ႇၸႂ်ႈၸိူင်ႉၼၼ် မၼ်းၵေႃႈတေယၢပ်ႇၵၼ်ၼႂ်းတၢင်းၼႃႈၼႆၵေႃႈ ဢီႇရၢၼ်းဢဝ်မႃးႁၢႆထႅင်ႈတၢင်း ဢီႇရၢၼ်းထၢမ်ဝႃႈ ပေႃးဝႃႈဢိတ်ႇသရေးၼႆႉ ဢမ်ႇယွမ်းထွႆဢဵၼ်ႁႅင်း ၼၼ်ႉၵေႃႈ တိုၵ်ႉ ၶူဝ်းၼႃႈသိုၵ်း လေႃႇတိုၵ်း လေႇပႃႇၼွၼ်း လႄႈ ႁိတ်ႉပူဝ်ႇလႃႉ မၼ်းၵေႃႈ ႁူႉတီႈယူႇၼႆ ဢၢပ်ႈတေပဵၼ်ၽွၼ်းၸႃႉ ပႆၵဵဝ်ႇၶွင်ႈ ၸွမ်းၵၢၼ်တူၵ်းလူင်းၵၼ် တင်းဢီႇရၢၼ်း ဢမေႇရိၵၢၼ်ႇၵေႃႈ ဝႃႈလႆႈၼႆ ဝႃႈၼင်ႇၼႆၼႆၶႃႈၼေႃႈ။ တင်းဢီႇရၢၼ်း လႆႈလႆႈမႃး မၢႆၵႂၢမ်းမႃးၸိူင်ႉၼၼ်။ တႄႇတၢင်းၽၢႆႇ တူဝ်ႇၼႄႇထရမ်ႉၵေႃႈ လႆႈလၢတ်ႈဝႃႈ ပေႃးလႆႈယဝ်ႉ ၶုၼ်ၼႃႇယူၵ်ႉ ၼေႇတၼ်ႇယႃႇႁူး ၽူႈၼမ်းဢိတ်ႇသရေးၼႆၼေႃႈ ၵဝ်ၶႃႈလၢတ်ႈၼႆႉ ၵဝ်ၶႃႈဝူၼ်ႉဝႃႈၶႃႈ ၵဝ်ၶႃႈပဵၼ်ဢူၺ်းလီၵေႃႉၼိုင်ႈၼေႃႈ ဢူၺ်းလီၵေႃႉၼိုင်ႈ မိူဝ်ႈပူၼ်ႉမႃးၼႆႉၵေႃႈ ၵဝ်ၵေႃႈပဵၼ်ဢူၺ်းလီသူၸဝ်ႈ။ ပေႃးၵဝ်လၢတ်ႈၸိူင်ႉႁိုဝ် ထွမ်ႇၵဝ်ဢိတ်းၼိုင်ႈ ၵူဝ်မၼ်းလႆႈမႃးတိူဝ်ႉၶိူၵ်ႈ ၵဵဝ်ႇၵပ်းလွင်ႈၵၢၼ်တူၵ်းလူင်း တင်းဢမေႇရိၵၢၼ်ႇႁဝ်း လႄႈတင်းဢီႇရၢၼ်းၼၼ်ႉၼႆဝႃႈ။ ပေႃးဝႃႈ ႁိတ်ႉပူဝ်ႇလႃႉႁေ တင်းႁူႇတီႇၼၼ်ႉၵေႃႈ တင်းလေႇပႃႇၼွၼ်းၼႆႉၶႃႈ ပဵၼ်ဢူၺ်းလီၶွင်ဢီႇရၢၼ်းၼႆၶႃႈၼေႃႈ။ တႄႇဝႃႈ ၵမ်းၼႆႉ ၶုၼ်ၼႃႇယူၵ်ႉ ၼေႇတၼ်ႇယႃႇႁူး မႅၼ်ႈပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူးၼေႃႈ ၽူႈၼမ်းၶွင်ဢိတ်ႇသရေးၼႆႉ မႃးလၢတ်ႈတွပ်ႇထႅင်ႈဝႃႈ ၵဝ်ဢမ်ႇႁူႉၸွမ်း သူတူၵ်းလူင်းၵၼ်ၸိူင်ႉႁိုဝ် တႄႇၵဝ်တႄႉ ၵဝ်တေဢမ်ႇယွမ်း ၵဝ်တေၸတ်းၵၢၼ် ၵဝ်တေထူဝ်းၼႃႈသိုၵ်း ၵဝ်တေသူင်ႇဢဵၼ်ႁႅင်း ဢဝ်ၶိုၼ်ႈလေႃႇတိုၵ်းပၼ် ႁႂ်ႈပေႃးၵွႆမူတ်း ၵဝ်တေဢမ်ႇဝႆႉဢိတ်း။ ၵမ်းၼႆႉ ၶုၼ်တူဝ်ႇၼႄႇထရမ်ႉၵေႃႈ ၶိုၼ်းတွပ်ႇၵႂႃႇထႅင်ႈဝႃႈ ပေႃးဝႃႈဢမ်ႇယုတ်းၼႆၵေႃႈ မၼ်းတေႁဵတ်းႁႂ်ႈသုၵ်ႉယုင်ႈၵႂႃႇၼႆ။ ၼၼ်ႉၵေႃႈ ၵၢၼ်တီႈတေၵႂႃႇယိုဝ်းၵႂႃႇတိုၵ်း ၼႂ်းမိူင်းလေႇပႃႇၼွၼ်းႁႃႉ မိူင်းဢိတ်ႇသရေးဝႃႈၼႆ မိူင်းၵႃႇတၢၼ်ႇ တီႈၵႂႃႇတိုၵ်းၼႂ်းမိူင်းလေႇပႃႇၼွၼ်း ၼၼ်ႉၵေႃႈ ႁူႇတီႇ ႁိတ်ႉပူဝ်ႇလႃႉၼၼ်ႉၼႆ ၵမ်းၼႆႉ မၼ်းႁၢမ်ႈလႆႈမီးၽူႈၵူၼ်းတၢႆၼမ်ၼႃႇၼႆဝႃႈ။ ႁဵတ်းသင်ဝႃႈၼၼ်ၼႆ ပေႃးတေၵႂႃႇတိုၵ်းၼိုင်ႈၵမ်း မၼ်းၵေႃႈ ဢမ်ႇတွင်ႈၸႂ်ႉမၢၵ်ႇလူင်လၢၵ်ႈၼၢၵ်ႈၶိုင်ႈၵႂၢင်ႈ မိူၼ်ႁိူဝ်းဝိၼ် ဢၼ်တေတိုၵ်းၼိုင်ႈၵမ်းၼၼ်ႉ ပွႆႇလူင်းၵႂႃႇၼႂ်းႁိူဝ်းၼၼ်ႉ ပဵၼ်တိုၵ်းၼႆဝႃႈ။ တိုၵ်းၵေႃႈ ၵႂၢမ်းထႆးႁွင်ႉ ဢႃႇၽၢတ်ႉမႅၼ်ႉၼႆၶႃႈ။ ဢႃႇၽၢတ်ႉမႅၼ်ႉၵေႃႈ ပဵၼ်တိုၵ်း ပဵၼ်ႁေႃ တေႁူင်းလီသဝ်းၼႆၶႃႈၼေႃႈ။ ဢမ်ႇတွင်ႈထိုင်ပဵၼ်တွင်ႈဢဝ်တိုၵ်း ဢဝ်သင်ၵွႆမူတ်းၵေႃႈလႆႈၼႆဝႃႈ။ ပေႃးသေ ဝူၼ်ႉဝႃႈတေၵဵပ်းၵူၼ်းဢၼ်သုမ်ႇတိုၵ်း မၼ်းၵေႃႈ ၽူႈၼမ်းၽူႈၵေႃႇၵၢၼ်ႁၢႆႉၸုမ်းၼၼ်ႉၵူၺ်းၵေႃႈ ႁႃဢဝ်ၵႂႃႇထႅင်ႈၼႆဝႃႈ။ ယႃႇပေၵႂႃႇႁႆႈငႄႈႁိူၼ်းငႄႈႁၢင်ႈၼမ်ၼႃႇ ပေႃးဝႃႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းသိုင်ႇၵူၼ်းမိူင်း ဢၼ်ႁူႉႁၼ်ၵေႃႈ လႆႈတၢႆၸွမ်း လူႉႁၢႆတၢႆၸွမ်း ၸဵပ်းမၢတ်ႇၸွမ်းၼႆဝႃႈ။ ၵမ်းၼႆႉ ၶုၼ်ၼႃႇယူၵ်ႉ ၼေႇတၼ်ႇယႃႇႁူးၵေႃႈ ဢမ်ႇသူၼ်ၸႂ် ဢမ်ႇသူၼ်ၸႂ် ၽူႈၼမ်းမိူင်းဢိတ်ႇသရေးၼႆႉၵေႃႈ ဢမ်ႇသူၼ်ၸႂ် သူၼ်ၶေႃႈဢႃႈ ၵဝ်ဢမ်ႇသူၼ်ၸႂ် ဢမ်ႇထွမ်ႇၽႂ် ၵဝ်တေႁၢမ်း ၵဝ်တေပိုတ်ႇၼႃႈသိုၵ်းၸူး ႁႂ်ႈပေႃးထိုင်တီႈသုတ်း ႁႂ်ႈဢိတ်ႇသရေးႁဝ်းၼႆႉလႆႈၵုမ်းၵမ် ၼႂ်းပိုၼ်ႉတီႈ ၼႂ်းမိူင်း ၵူႈမိူင်းမိူင်း ဢၼ်ၵဝ်ၶႃႈလႆႈတူၵ်းယူႇၼႂ်းဝူင်းလွမ်ႉၶွင်မၼ်းၼႆႉ ၵူၼ်းႁၢႆႉၽူႈၶဵမ် ၸုမ်းၵေႃႇၵၢၼ်ႁၢႆႉၼႆႉ မၼ်းႁွပ်ႈမိူင်းၵဝ်မူတ်း။ ၸႂ်ႈ တင်းဢမေႇရိၵၢၼ်ႇ ဢီႇရၢၼ်း သူတူၵ်းလူင်းၵၼ်ၸႂ်ႈ တႄႇၵဝ်ၶႃႈဢမ်ႇၵဵဝ်ႇ။ ၵမ်းၼႆႉ ၶုၼ်ၼႃႇယူၵ်ႉ ၼေႇတၼ်ႇယႃႇႁူးၼႆႉ မႃးလၢတ်ႈၸိူင်ႉၼႆ။ ၶုၼ်တူဝ်ႇၼႄႇထရမ်ႉၵေႃႈ သၢၵ်ႈၵႂႃႇထႅင်ႈဝႃႈ ၵမ်းၼႆႉ ႁႆႈၵႂႃႇထႅင်ႈဝႃႈ ထွမ်ႇဢိတ်းၼိုင်ႈလႄႈ တီႈပူၼ်ႉမႃး ပေႃးဢမ်ႇမီးၵဝ် ပဵၼ်ဢဵၼ်ပဵၼ်ႁႅင်းသူ ၸွႆႈသူ ဢိတ်ႇသရေးၵေႃႈ တေဢမ်ႇမီးထိုင်မိူဝ်ႈၼႆႉ ၼႆၶႃႈဝႃႈ။ ၵမ်းၼႆႉ ၶုၼ်တူဝ်ႇၼႄႇထရမ်ႉၵေႃႈ လႆႈလၢတ်ႈၵႂႃႇထႅင်ႈၵမ်းၼိုင်ႈ တေဢမ်ႇမီးထိုင်ဝၼ်းၼႆႉ ပေႃးဢမ်ႇမီးဝၼ်းၼၼ်ႉ ၵဝ်ၸွႆႈထႅမ်သူမႃးၵေႃႈ သူတေဢမ်ႇထိုင်ဝၼ်းၼႆႉ။ တီႈၵဝ်တၢၵ်ႇ ၵဝ်တိူၼ်း ၵဝ်လၢတ်ႈၵႂႃႇၼၼ်ႉၵေႃႈ ဝူၼ်ႉဝႃႈ ၵဝ်ၵေႃႈပဵၼ်ဢူၺ်းလီ ၵဝ်ပဵၼ်တႆးၵေႃႉသူ ၸဝ်ႈမိူင်းဢိတ်ႇသရေးၼၼ်ႉ ႁဝ်းဢမ်ႇၶႂ်ႈပဵၼ်ၽူႈၶဵမ်တေႃႇၵၼ် ႁဝ်းၶႂ်ႈႁႂ်ႈတူၵ်းလူင်းထွမ်ႇၵႂၢမ်းၵၼ် ၼႆဝႃႈ။ ၵမ်းၼႆႉၵေႃႈ ၶုၼ်ၼႃႇယူၵ်ႉ ၼေႇတၼ်ႇယႃႇႁူးၵေႃႈ ဢမ်ႇပႆႇတွပ်ႇလၢတ်ႈသင် တေႃႇၶုၼ်တူဝ်ႇၼႄႇထရမ်ႉၶႃႈၼေႃႈ။ ၵေႃႈယဵၼ်ၵႂႃႇၵမ်းၵွၼ်ႇ။ တႄႇၵမ်းၼႆႉ ပေႃးမႃးမွင်းဝူၼ်ႉတူၺ်း ၵၢၼ်တူၵ်းလူင်းတၢင်းသူ ဢမေႇရိၵၢၼ်ႇၼႆႉၶႃႈၼႃႇ ဢၼ်ပဵၼ်ၽၢႆႇၽူႈၼမ်း ၵူႈတီႈၵူႈတၢင်းၼၼ်ႉ ဢၼ်ပဵၼ်ၽူႈၼမ်း ၽူႈဢၼ်လူင်ႉလႅၼ်ႇပၢႆးပိင်ႇၺႃႇ ၵဵဝ်ႇၵပ်းလွင်ႈၵၢၼ်မိူင်းၼႆႉၶႃႈၼႃႇ။ ပေႃးမႃးဝူၼ်ႉတူၺ်း တင်းဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ လႆႈတူၵ်းလူင်းၵၼ်ၼႆႉ မၼ်းပဵၼ်ၽွၼ်းလီ ဢၼ်လႆႈၽွၼ်းလီမၼ်း လူင်မၼ်းတႄႉတႄႉၵေႃႈ ဢီႇရၢၼ်း။ ဢီႇရၢၼ်းၼႆႉ လႆႈၸိူင်ႉႁိုဝ်ၼႆ ဢီႇရၢၼ်းၼႆႉ ပေႃးဝႃႈတူၵ်းလူင်းၵၼ်ယဝ်ႉ ယႃႇယဝ်ႉၼႆၵေႃႈ ဢၼ်တူၵ်းလူင်းၵၼ်ၼႆႉ ၶေႃႈထီႉၼိုင်ႈၼေႃႈ၊ ၶေႃႈထီႉၼိုင်ႈၼႆႉ ၼမ်ႇပၢတ်ႈၼိုင်ႈၼႆႉ တူၵ်းလူင်းၵၼ်မႃးၵေႃႈ ဢမ်ႇယဝ်ႉ မႃးပွၵ်ႈထီႉသွင်ၵေႃႈ တူၵ်းလူင်းၵၼ်ၵေႃႈ ဢမ်ႇယဝ်ႉ မႃးပွၵ်ႈထီႉသၢမ် ၵမ်းၼႆႉ တေၶဝ်ႈမႃးပွၵ်ႈထီႉသၢမ်မႃး ၵမ်းၼႆႉၼေႃႈ ပွၵ်ႈထီႉသွင် တေၶဝ်ႈပွၵ်ႈထီႉသၢမ်ဢႃႈ တီႈဢၼ်တေထိုင်တီႈဝၼ်း မႅၼ်ႈၺႃးၼႂ်းဝၼ်းထီႉ 19 ၼႃႈၶႃႈၼေႃႈ ပဵၼ်ဝၼ်းသုၵ်းၼႃႈၶႃႈၼေႃႈ။ ၵေႃႈလႆႈတူၵ်းလူင်းၵၼ်ၵမ်းၼႆႉ ၵေႃႈတေၵဵဝ်ႇၵပ်းလူၺ်ႈလွင်ႈၵၢၼ်တူၵ်းလူင်း ဢမေႇရိၵၢၼ်ႇလႄႈ ဢီႇရၢၼ်း ႁႂ်ႈယုတ်းယိုဝ်းၵၼ် ယဝ်ႉၵေႃႈ ဢမေႇရိၵၢၼ်ႇၼႆႉ တေပွႆႇပၼ်လွင်ႈ ၵၢၼ်ဝႃႈ ၶွမ်ႇပၢတ်ႉ ၶွမ်ႇပၢတ်ႉၼႆႉၵေႃႈ မၢႆထိုင်ဝႃႈ ပၢႆးမၢၵ်ႈမီးၼႃႈၶႃႈၼေႃႈ တေဢမ်ႇပိၵ်ႉၵၼ်ႈ တေဢမ်ႇပိၵ်ႉၵၼ်ႈပၢႆးမၢၵ်ႈမီးၶဝ် တေပွႆႇပၼ်ၶဝ်ႁႂ်ႈတဵမ်တီႈ ဢီႇရၢၼ်းၼႆႉၵေႃႈ လႆႈၽွၼ်းလီ ၵမ်းၼႆႉၼေႃႈ။ ၵမ်းၼႆႉ ဢီႇရၢၼ်းၼႆႉ တေမီးၶေႃႈတူၵ်းလူင်းၸိူင်ႉႁိုဝ်ၼႆ မႃးထႅင်ႈတေႃႇဢမေႇရိၵၢၼ်ႇဝႃႈ ဢမေႇရိၵၢၼ်ႇၼႆႉ လႆႈပၼ်ၽွၼ်းလီၸိူင်ႉႁိုဝ်ၼႆၵေႃႈ ၼိုင်ႈ ပူတ်းၶွမ်ႇပၢတ်ႉၼေႃႈ တေဢမ်ႇပိၵ်ႉၵၼ်ႈပၢႆးမၢၵ်ႈမီး။ ၶေႃႈထီႉသွင်မႃးၵေႃႈ တေယုတ်းယိုဝ်းၼႃႈၶႃႈၼေႃႈ။ ပေႃးယုတ်းယိုဝ်းမႃး တၢင်းဢမေႇရိၵၢၼ်ႇ ဢီႇရၢၼ်းၼႆႉၵေႃႈ ၸႂ်ႈလီၵေႃႈ ဢၼ်တေဢမ်ႇပေႃးလီမၼ်းၵေႃႈ တိုၵ်ႉမီးယူႇၼႂ်းလေႇပႃႇၼွၼ်ႇလႄႈ ႁိတ်ႉပလွႃႉလႄႈ ႁူႇတီႇ ပေႃးပဵၼ်ဢူၺ်းလီၶွင်ၶဝ် ၼၼ်ႉၶႃႈၼႃႇၼေႃႈ။ ပဵၼ်ဢူၺ်းလီၶွင်ၶဝ်ၼၼ်ႉၶႃႈၼႃႇ မၼ်းၵေႃႈလႆႈဝႃႈ ပဵၼ်ဢၼ်ယၢပ်ႇတေႃႇဢိတ်းၼိုင်ႈ။ တႄႇထိုင်ၸိူင်ႉႁိုဝ်ၵေႃႈ ဝၼ်းသုၵ်းၼႆႉ ဝၼ်းထီႉ 19 တေထိုင်ၼႆႉ တီႈမိူင်းလူင် သဝိတ်ႉၸႃႇလႅၼ်ႇၼႆႉၵေႃႈ လႆႈဝႃႈ ပဵၼ်ၶၢဝ်ႇလီ တွၼ်ႈတႃႇဢမေႇရိၵၢၼ်ႇလႄႈ ဢီႇရၢၼ်း မၼ်းၵေႃႈ ၵူႈမိူင်းမိူင်း ပိူၼ်ႈတေဢမ်ႇၶႂ်ႈႁႂ်ႈမီးပၢင်တိုၵ်းၵၼ် ႁႂ်ႈပိူၼ်ႈ ဢၼ်ပိူၼ်ႈၶႂ်ႈႁႂ်ႈဝၢၼ်ႈ ႁႂ်ႈမိူင်းသၢၵ်ႈသႃႇမိူင်းယဵၼ်ၼၼ်ႉၼႃႇၶႃႈၼေႃႈ ၵေႃႈတေလီတွၼ်ႈတႃႇၵူႈမိူင်းမိူင်း။ တႄႇပေႃးမႃးဝူၼ်ႉတူၺ်းၼႂ်း ဢိတ်ႇသရေး တွပ်ႇဝႃႈႁိုဝ် တႄႇဢိတ်ႇသရေးမၼ်းတွပ်ႇၵမ်းလဵဝ်ၼၼ်ႉဝႃႈ တွပ်ႇဝႃႈႁိုဝ်ၼႆ လႆႈလၢတ်ႈဝႃႈ ၵဝ်ၶႃႈဢမ်ႇယွမ်း ၵဝ်ၶႃႈယူႇၼႂ်းဝူင်းလွမ်ၶွင် မုၵ်ႉၸုမ်းၵေႃႇၵၢၼ်ႁၢႆႉ ၼႃႇၶႃႈဝႃႈ။ ပေႃးၵႃႈၼႆႉ တူဝ်ႇၼႄႇထရမ်ႉၼႆႉ လၢတ်ႈမႃး ၶိုၼ်ႈမႃးလၢတ်ႈထႅင်ႈၵမ်းၼိုင်ႈ ၸူးၵႂႃႇထိုင်တီႈၶုၼ်ၽူႈၼမ်း ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူး ၽူႈၼမ်းၶွင်ဢိတ်ႇသရေးၼၼ်ႉ ၼႃႇၶႃႈၼေႃႈ။ ၵမ်းၼႆႉ ႁၢမ်ႈလႆႈလၢတ်ႈဝႃႈ ထွမ်ႇဢိတ်းၼိုင်ႈ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးသူၼႂ်းဝၼ်းၼၼ်ႉ ၼႆဝႃႈ။ ၵမ်းၼႆႉ ပေႃးၵဝ်တေႁႂ်ႈမၼ်းလီၵႂႃႇၵဝ်ၼႆ တႄႉဢမ်ႇမီးယဝ်ႉ ၼႆၶႃႈဝႃႈ။ ၵမ်းၼႆႉ ပေႃးၵဝ်ပွႆႇပႅတ်ႈသူ ၵဝ်ဢမ်ႇတူၺ်းထိုင်သူယဝ်ႉ ပေႃးၼၼ် တေမႃးတင်ႈမႃးတႅၼ်းၵဝ်ၼႆၵေႃႈ ဢမ်ႇမိူၼ်ၵဝ်သေၶႃႈယဝ်ႉ ၼႆဝႃႈ။ သူၵေႃႈတေလႆႈယူႇၼိူဝ်ၶႅင်ႈၼိူဝ်ၶႃၵေႃႉလဵဝ် သူလႆႈတိုၵ်းၵေႃႉလဵဝ် ၼႆဝႃႈ။ မၼ်းၵေႃႈတေယၢပ်ႇၸႂ်သူ ၼႆဝႃႈ။ ၵမ်းၼႆႉ ဢိတ်ႇသရေးၼႆႉ တႄႉပႆႇတွပ်ႇဝႃႈႁိုဝ် ဢိတ်ႇသရေးၼႆႉ တႄႉဝႃႈ ဢၢပ်ႈတေဢမ်ႇပေႃးၶႂ်ႈပေႃးၸႂ် ၵၢၼ်တီႈ ဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ ၵႂႃႇတူၵ်းလူင်းၵၼ်ၼၼ်ႉ ႁဵတ်းသင်ဝႃႈၼၼ်ၼႆ ပေႃးဝႃႈ မၼ်းပဵၼ်ပိူဝ်ႈဝႃႈ ဢိတ်ႇသရေးၼႆႉ ႁၢမ်ႈၶႂ်ႈလွမ်ၵူဝ်ဢီႇရၢၼ်းဢိတ်းၼိုင်ႈ ပေႃးဝႃႈ ဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ လႆႈတူၵ်းလူင်း ၼႅမ်ယိုဝ်းၵၼ်ယဝ်ႉၼႃႇၶႃႈ ႁၢမ်ႈပဵၼ်မီးၵၢၼ်ၼႆႉ ႁၢမ်ႈလႆႈဝႃႈၼႃႇ တင်းဢီႇရၢၼ်းၼၼ်ႉၼႃႇ ဢီႇရၢၼ်းၵေႃႈ ထႃႈႁၢင်ႈတီႈသၢင်ႈ မၢင်မိုဝ်းတိုၼ်းယၢမ်း ထႃႈႁၢင်ႈတီႈသၢင်ႈ ဢဵၼ်ႁႅင်း ၶိုင်ၶၢမ်ႇႁဵတ်းၼႆ ၵမ်းၼႆႉ ဢၼ်တီႈထူပ်းၽေးလူင်မၼ်းၵေႃႈ ဢၼ်တီႈထူပ်းၽေးလူင်လႄႈ ဢၼ်တီႈပဵၼ်ပၢင်တိုၵ်းၵၼ်တၢင်းၼႃႈၼႆႉၵေႃႈ ဢၢပ်ႈတေပဵၼ်ၵႂႃႇလႆႈ ၵဵဝ်ႇၵပ်းလွင်ႈဢိတ်ႇသရေးလႄႈ ဢီႇရၢၼ်းၼၼ်ႉၼႃႇၶႃႈၼေႃႈ။ ဢီႇရၢၼ်းၵေႃႈ တေဢမ်ႇမီးပုၼ်ႈၽွၼ်း မီးၶၢဝ်းယၢမ်း တင်ႈတူဝ်ဢဵၼ်ႁႅင်းထိုင်တီႈ ၵေႃႈတေလေႃႇတိုၵ်း ပေႃးဝႃႈၼႂ်းၸၢတ်ႈတၢင်းဝၼ်းတူၵ်းၼႃႇၶႃႈၼေႃႈ ၽင်ႇတၢင်း ၸၢဝ်းမိူင်းၸၢတ်ႈတၢင်းဝၼ်းတူၵ်းၼၼ်ႉၶႃႈၼႃႇ မႁႃႇဢမ်းၼၢတ်ႈ တီႈဢၼ်ယူႇတီႈမိူင်းဢိတ်ႇသရေးၼႆႉၶႃႈၼေႃႈ မိူင်းလဵဝ်ၼႆႉ ၼႃႇ တေယူႇၼႂ်းဝူင်းလွမ်ႉၶွင်မုၵ်ႉၸုမ်းၵေႃႇၵၢၼ်ႁၢႆႉႁဵၼ်းၵႃႈ ၵႃႈၼႆႉ ဢီႇရၢၼ်းၼႆႉ ႁၢမ်ႈပဵၼ်ၼုၼ်လင်ၸႃႉၼႆၶႃႈၼေႃႈ ပဵၼ်ၼုၼ်လင်ၸႃႉ ဢၼ်ၵေႃႇၵၢၼ်ႁၢႆႉၸိူဝ်းၼႆႉႁေ ဢိတ်ႇသရေးၼႆႉၵေႃႈ ႁၢမ်ႈၶႂ်ႈလွမ် ပေႃးၶႅမ်ႉလႅပ်ႈၼႆၶႃႈၼေႃႈ ပေႃးၶႅမ်ႉလႅပ်ႈ ထတ်းသၢင်တူၺ်း ပေႃးဢူဝ်ႇၶေႇၼႆၶႃႈၼေႃႈ။ ၵေႃႈလႄႈ ပေႃးၶႂ်ႈပေႃးၸႂ်ၼိူဝ်တၢင်းဢမေႇရိၵၢၼ်ႇ ဢီႇရၢၼ်းၼႆႉၼႆႉ တႄႇဝႃႈ တၢင်းၶုၼ်တူဝ်ႇၼႄႇထရမ်ႉ တၢင်းၽူႈၼမ်းဢမေႇရိၵၢၼ်ႇၼႆႉ ဢိတ်ႇသရေးၼႆႉ မီးၽွၼ်းၸႃႉႁၢင်ႈတေႃႇၵၼ်ၵေႃႈ တႄႇဝႃႈ တီႈတႄႉမၼ်းၼႆႉ ဢီႇရၢၼ်းၼႆႉ မၼ်းႁၢမ်ႈပဵၼ်ၽူႈၶဵမ်လူင် ဢိတ်ႇသရေးၼႆၶႃႈၼႃႇၼေႃႈ။ ၵမ်းၼႆႉ ၵေႃႈ ၶေႃႈတူၵ်းလူင်းၼႆႉၵေႃႈ ၶေႃႈထီႉၼိုင်ႈၵေႃႈ တေၵဵဝ်ႇၵပ်းလွင်ႈ ယုတ်းယိုဝ်း ပိုတ်ႇၶွမ်ႇပၢတ်ႉ ပိုတ်ႇၶျွင်ႈၶႅပ်းႁေႃးမုတ်ႉၼႆၶႃႈၼေႃႈ။ ၵမ်းၼႆႉ ပေႃးတေၵႂႃႇမႃးပၢင်ၵုမ်ဢုပ်ႇၵၼ် ၵမ်းၼိုင်ႈ ၼႂ်းၽၢႆႇတၢင်းၶုၼ်တူဝ်ႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇၼႆႉ လႆႈလၢတ်ႈဝႃႈ မၼ်းဢၢပ်ႈတေပဵၼ်ၽွၼ်းလီလႄႈ ၵၢၼ်တူၵ်းလူင်းၵၼ်တၢင်းၼႃႈ မၼ်းၵေႃႈတေဢုပ်ႇဢူဝ်းၵၼ်ငၢႆႈၶိုၼ်ႈၼႆ။ ၵမ်းၼႆႉ ပေႃးဢုပ်ႇဢူဝ်းၵၼ်လွင်ႈငၢႆႈၶိုၼ်ႈ လႄႈၵေႃႈ လွင်ႈတီႈပုင်ႈ တီႈယိူင်းဢၢၼ်းၵႂႃႇထိုင်တီႈၼိဝ်းၶလီးယႃး ထႅင်ႈၵမ်းၼိုင်ႈ ၼႆၶႃႈၼႃႇ။ ပေႃးတူၵ်းလူင်းၵၼ်ထႅင်ႈၵမ်းၼိုင်ႈ ပၢင်ၵုမ်ၵမ်းၼိုင်ႈ ၵမ်းၼိုင်ႈ ဝၢႆးသေ တေတူၵ်းလူင်းၵၼ် ဝၼ်းသုၵ်းၼႆႉ ယဝ်ႉၵေႃႈ တေမီးထႅင်ႈ ႁဝ်းၵေႃႈ ပႆႇၸၢင်ႈႁူႉလႄႈၼႃႇ ပႆတိတ်းတၢမ်းၶၢဝ်ႇငၢဝ်းၶႃႈၼႃႇ။ ပေႃးဝႃႈမီးထႅင်ႈၵမ်းၼိုင်ႈၼႆၵေႃႈ ၶုၼ်ၼႃႇယူၵ်ႉ ပရထႃးၼႃးထိပတီး ၶုၼ်တူဝ်ႇၼႄႇထရမ်ႉ ႁိုဝ်ဝႃႈ ၽူႈၼမ်းဢမေႇရိၵၢၼ်ႇၼႆႉၵေႃႈ ဢၢပ်ႈတေလၢတ်ႈထိုင် လွင်ႈၼိဝ်းၶလီးယႃးၼႆၶႃႈၼႃႇ။ ပေႃးလွင်ႈၼိဝ်းၶလီးယႃးၼႃႇ ပေႃးဝႃႈ ဢီႇရၢၼ်းတူၵ်းလူင်းၸွမ်း ၼၼ်ႉလႄႈ ဢမေႇရိၵၢၼ်ႇၼႆႉၵေႃႈ တေႁပ်ႉၶၢမ်ႇဝႃႈ တေဢမ်ႇပိုတ်းၼႃႈသိုၵ်း တေဢမ်ႇထူဝ်းၼႃႈသိုၵ်း ၸူးဢီႇရၢၼ်းယဝ်ႉ။ မၼ်းၵေႃႈ ပေႃးဝႃႈပဵၼ်ၸိူင်ႉၼၼ်ယဝ်ႉၼႆ ဢီႇရၢၼ်းၼႆႉၵေႃႈ လွင်ႈၵၢၼ် ပိၵ်ႉၵၼ်ပၢႆးမၢၵ်ႈမီး ၵူႈၸိူဝ်ႉၵူႈမဵဝ်းၵူႈလွင်ႈ ဢၼ်ပဵၼ်မႃး ပီယၢဝ်းၶၢဝ်းႁိုင်ၼၼ်ႉ ဢၼ်ဢမေႇရိၵၢၼ်ႇလႆႈပိၵ်ႉၵၼ် တၢင်းယိူင်းဢၢၼ်းပၢႆးမၢၵ်ႈမီးၶဝ်ၼၼ်ႉၵေႃႈ ပိၵ်ႉၵၼ်မႃး ပီယၢဝ်းၶၢဝ်းႁိုင်ၵေႃႈ တေပွႆႇပၼ်မူတ်း၊ ဝႃႈငိုၼ်းလဵၼ်ႈယူႇၼႂ်းထၼႃးၶၢၼ်းၵမ်ႇၽႃႇၵေႃႈ တေပွႆႇပၼ်မူတ်း။ လႄႈၵေႃႈ လွင်ႈၵၢၼ်ၵႃႉၶၢႆ လွင်ႈပၢႆးမၢၵ်ႈမီးၵေႃႈ တေသႅမ်ႉၵႂႃႇၵဝ်ႇၼႆၶႃႈၼေႃႈ။ လႄႈၵေႃႈ လွင်ႈဢၼ်တေပိုတ်ႇၼႃႈသိုၵ်း သိုၵ်းယုၵ်ႉၵၼ်ၵေႃႈ တေဢမ်ႇမီးၼႆၶႃႈၼေႃႈ။ တႄႇၵႃႈၼႆႉ ပေႃးၵဵဝ်ႇၵပ်းလွင်ႈၼိဝ်းၶလီးယႃးၼႆႉ ဢီႇရၢၼ်းၼႆႉ တေယွမ်းဢမ်ႇယွမ်းၼႆၵေႃႈ ပႂ်ႉထွမ်ႇတူၺ်းငဝ်းလၢႆးထႅင်ႈၵမ်းၼိုင်ႈ။ ပေႃးဝႃႈ ဢီႇရၢၼ်းၼႆႉ ယွမ်းလွင်ႈၼိဝ်းၶလီးယႃးၼႆၵေႃႈ ၵူႈၸိူဝ်ႉၵူႈမဵဝ်းၼႆႉၵေႃႈ ဢၢပ်ႈတေၶႅမ်ႉလႅပ်ႈၶႃႈၼႃႇ၊ ဢၢပ်ႈတေၶႅမ်ႉလႅပ်ႈ။ ပေႃးဢီႇရၢၼ်းၼႆႉ ဢမ်ႇယွမ်းၼႆၵေႃႈ ဢိတ်ႇသရေးၼႆႉ လႆႈတူၺ်းဝႃႈ မၼ်းပေႃးမီးၽွၼ်းလီတွၼ်ႈတႃႇဢိတ်ႇသရေးၼႆၶႃႈၼေႃႈ။ ၼႂ်းပၢင်တၢင်းၼႃႈၼၼ်ႉ ဢီႇရၢၼ်းၼႆႉ ႁိုဝ်ၵွင်ႈတွင်ႈမႃးပိုတ်ႇၼႃႈသိုၵ်းသူႇၶဝ်ၶႃႈၼႄႈၼွၼ်းၼႆၶႃႈ။ တင်းဢိတ်ႇသရေး ၽူႈၼမ်းဢိတ်ႇသရေး ဢၢပ်ႈတေဝႃႈၸိူင်ႉၼႆ။ ၵမ်းၼႆႉ ၵွပ်ႈၼႆသေလႄႈ ဢိတ်ႇသရေးၼႆႉ ၸင်ႇလႆႈပိုတ်ႇၼႃႈသိုၵ်းၸူး ထူဝ်းၼႃႈသိုၵ်းၸူး လႄႈၵေႃႈ လေႃႇတိုၵ်း ၵဵပ်းပႅတ်ႈ ၽူႈၼမ်းဢၼ်မုၵ်ႉၸုမ်းဢၼ်ၵေႃႇၵၢၼ်ႁၢႆႉၼၼ်ႉ ဢၼ်ပဵၼ်ၸုမ်းမိူင်း ႁိတ်ႉပူဝ်ႇလႃႉ မၼ်းၵေႃႈ လေႇပႃႇၼွၼ်ႇ မၼ်းၵေႃႈ ႁူးတီး ၸိူဝ်းၼႆႉ မၼ်းၵေႃႈပဵၼ်မုၵ်ႉၸုမ်းၽူႈၵေႃႇၵၢၼ်ႁၢႆႉ တီႈဢိတ်ႇသရေးမၵ်းမၼ်ႈဝႃႈပဵၼ်ၸိူင်ႉၼၼ်။ ၵမ်းၼႆႉ ပေႃးႁဝ်းဢမ်ႇၸတ်းၵၢၼ်ၸိူဝ်းၼႆႉပႅတ်ႈ မၼ်းတေပွႆႇဝႆႉ ပွႆႇဝႆႉ မၼ်းၸင်ႇၶိုၼ်းၼႃႇၼေႃႈ ဝူင်ႈလုၵ်ႉၶိုၼ်ႈ လုၵ်ႉၶိုၼ်ႈမႃးတိၵ်းတိၵ်း မၼ်းတေႁၵ်း မၼ်းတေၽႄႈၵႂႃႇၽႄႈ တီႈၼႆႈ မၼ်းတေတတ်းသဵၼ်ႈလႂ်ပဵၼ်သဵၼ်ႈလႂ် မၼ်းပဵၼ်တတ်းယၢပ်ႇၼၼ်ႉၼႃႇ တေၵႂႃႇတႅပ်းတတ်း တတ်းပဵၼ်မၼ်းယၢပ်ႇၼႃႇ။ ဢိတ်ႇသရေးၼႆႉၵေႃႈ လႆႈမီးတၢင်းဢဵၼ်ဢၢၼ်းဝႃႈ ၵႂႃႇတေတတ်းၵၢၼ်ပဵၼ်မၼ်းမူတ်းၵွၼ်ႇ ၵႂႃႇတေထွၼ်ရၢၵ်ႈထွၼ်ၶူၼ်ႁႂ်ႈမၼ်းမူတ်းၵွၼ်ႇ ၸိူင်ႉၼႆ။ ဢိတ်ႇသရေးၼႆႉ လႆႈဝူၼ်ႉဝႃႈ ၶဝ်တူၵ်းလူင်းၵၼ်ၵူၺ်း ဢီႇရၢၼ်းလႄႈ ဢမေႇရိၵၢၼ်ႇၼႆႉ ၸိုဝ်ႈၸွမ်းၶဝ် တႄႉၶဝ်လႆႈၵေႃႈ လႆႈႁႆႈတီႈလဵဝ်ၼႆ မွၵ်ႈၼႆႉ လႆႈဝႃႈ ဢိတ်ႇသရေးၼႆႉၵေႃႈ ပဵၼ်မႁႃႇဢမ်းၼၢတ်ႈ လႄႈၵေႃႈ ပဵၼ်ဢၼ်ၶႅၼ်ႇတီႈသုတ်းလႄႈ ၵႂၢမ်းထႆးပိူၼ်ႈႁွင်ႉဝႃႈ ทรงพลัง ႁိုဝ်ဝႃႈ อาวุธทันสมัยที่สุด ၼႆၶႃႈဝႃႈ။ ၵႂၢမ်းထႆးၵေႃႈ မၢႆထိုင်ဝႃႈ ၶႅၼ်ႇလူင်ႉလႅၼ်ႇ လႄႈၵေႃႈ မၢၵ်ႇမိုဝ်းၵိုၼ်းယၢမ်း လၢၵ်ႈၼၢၵ်ႈ ၵွင်ႈၵၢင်ႇၵူႈမဵဝ်းၵေႃႈ ၵႄႇလိူဝ်ၵူႈမိူင်းမိူင်း ၼႆၶႃႈၼေႃႈ။ မၼ်းၵေႃႈလႄႈ ဢမ်ႇယွမ်းၽႂ် ဢမ်ႇၵူဝ်ၽႂ် ၼႆၶႃႈၼေႃႈ တၢင်းဢိတ်ႇသရေးၼႆႉ။ တႄႇဢိတ်ႇသရေးၼႆႉ တီႈပၢႆးဝူၼ်ႉၶွင်ၵၢၼ်ထတ်းသၢင်ၶွင်ဢိတ်ႇသရေးၼႆႉ တေၵဵပ်းပႅတ်ႈ ၸုမ်းၵေႃႇၵၢၼ်ႁၢႆႉ ဢၼ်ယူႇၼႂ်းမိူင်းဢိတ်ႇသရေးၼႆႉ ဢၼ်ၸမ်လွပ်ႈလွပ်ႈမိူင်းၼႆႉ တေၵဵပ်းပႅတ်ႈမူတ်း။ ၵဵပ်းပႅတ်ႈမူတ်းယဝ်ႉၵေႃႈ တေႁႂ်ႈၼႂ်းဢိတ်ႇသရေးၼႆႉ ႁႂ်ႈပဵၼ်ၽူႈၵုမ်းၵမ်မူတ်း ၼႆၶႃႈၼေႃႈ။ ၼင်ႇႁိုဝ်ပေႃးဝႃႈ လႆႈၵဵပ်းပႅတ်ႈ ၸႃႉၸုမ်းၵေႃႇၵၢၼ်ႁၢႆႉ ဢၼ်ယူႇၼႂ်းဝူင်းလွပ်ႈၶွင်မိူင်းမၼ်းၼၼ်ႉ ယဝ်ႉယႃႇမူတ်းယဝ်ႉၼႆၵေႃႈ ၵမ်းၼႃႈ တီႈဢီႇရၢၼ်းၵေႃႈ မၼ်းၵေႃႈ တေဝႃႈ ပေႃးလႆႈမႆႈၸႂ် လွင်ႈၵူဝ်ၵႂႃႇတၢင်းၼႃႈၼၼ်ႉ မႆႈၸႂ်ၼၼ်ႉၵၼ်ၼေႃႈ။ မိူင်းဢီႇရၢၼ်းၵေႃႈ လႆႈမႃးလၵ်းဢဝ်ၵူဝ်ၼၼ်ႉၼႃႇ မွၵ်ႈၼႆႉ။ တႄႇပေႃးဢမ်ႇၵဵပ်းပႅတ်ႈၸၼ်ႉၼႆ မၼ်းဢမ်ႇတေမီးၼႆၵၼ်ၼေႃႈ။ မၼ်းၸင်ႇပဵၼ်ၼေႃႇႁုၼ်ႈၼေႃႇသၢင်ႈၶွင်တေႁုၼ်ႈၵႂႃႇ ႁုၼ်ႈတေဢွၵ်ႇမႃး ဢွၵ်ႇမႃးပဵၼ်ၸုၵ်းပဵၼ်ၸၵ်းၼႆၵၼ်ၼေႃႈ။ တႄႇပေႃးၶုတ်းပႅတ်ႈ ၶုတ်းပႅတ်ႈ ၶုတ်းပႅတ်ႈ မၼ်းၵိုတ်းၵွင်ၼႆၵေႃႈ ဢမ်ႇၵူဝ်ၶႃႈၼႃႇ။ ၵွင်ၼႆႉ ဢဝ်ၽႃးႁမ်ႈပႅတ်ႈတီႈလဵဝ် ၵွင်လူမ်ႉမူတ်းၼၼ်ႉလႄႈ။ တႄႇပေႃးပဵၼ်ၼေႃႇၼၼ်ႉ မၼ်းတေဢွၵ်ႇ ဢွၵ်ႇတိၵ်းတိၵ်း ၵွင်တေတႅၵ်ႇၵိင်ႇၼႆႉ ဢွၵ်ႇတိၵ်းတိၵ်းၵေႃႈ မၼ်းတေဢမ်ႇယွမ်းဝႆႉ ဢမ်ႇႁၢႆၼၼ်ႉၼႃႇ မိူဝ်ႈၸိူင်ႉၼၼ်။ တႄႇၼႂ်းၶႂၢမ်းမၢႆတၢင်းယိူင်းဢၢၼ်းၶွင်ဢိတ်ႇသရေး ဢၢပ်ႈပဵၼ်ၸိူင်ႉၼၼ်ၶႃႈၼႃႇ။ ပေႃးႁဝ်းၸတ်းၵၢၼ်ပႅတ်ႈ ႁဝ်းထွၼ်ရၢၵ်ႈထွၼ်ၶူၼ်ပႅတ်ႈ သင်ပဵၼ်ၵွင်ၾႆးၵေႃႈ ႁဝ်းၽဝ်ပႅတ်ႈ တင်ႈတႄႇမိူဝ်ႈလဵဝ်ၼႆႉ ယႃႇပေပႂ်ႉႁႂ်ႈၾူၼ်တူၵ်း ႁႂ်ႈမၼ်းယမ်းၼႆ။ ပေႃးၾူၼ်တူၵ်းမၼ်းယမ်းမႃး မၼ်းပဵၵ်ႇ မၼ်းၵေႃႈၽဝ်ၵေႃႈဢမ်ႇလႆႈၼႆ မၼ်းၵူဝ်လႆႈပဵၼ်ၸိူင်ႉၼၼ်ၵႂႃႇတၢင်းၼႃႈၼႆၵေႃႈ ထူဝ်းၼႃႈသိုၵ်း လေႃႇတိုၵ်း ၵဵပ်းပႅတ်ႈ ပိုတ်ႇၼႃႈသိုၵ်း မႃးၽၢႆႇတၢင်းၼိူဝ်ၵၢင်ႁၢဝ် ၽၢႆႇတၢင်းၵႃးၵၢပ်ႇလဵပ်ႈၼႃႇ မႃးၽၢႆႇတၢင်းဢဵၼ်ႁႅင်းသိုၵ်းတႂ်ႈလိၼ်ၼႆၼေႃႈ ၽၢႆႇတၢင်းႁိူဝ်းၼႆႉ ႁၢႆပႅတ်ႈတိၵ်းတိၵ်းၼႆၶႃႈၼေႃႈ ႁၢႆပႅတ်ႈတိၵ်းတိၵ်း။ ပေႃးႁၢႆပႅတ်ႈတိၵ်းတိၵ်းၼႆ မၼ်းတေဢမ်ႇလိူဝ်သင်ယဝ်ႉ ပေႃးဢမ်ႇလိူဝ်သင်ယဝ်ႉၵေႃႈ တေလိူဝ်မိူင်းဢီႇရၢၼ်းမဵဝ်းလဵဝ်ၵူၺ်း။ ပေႃးဝႃႈ ၶေႃႈတူၵ်းလူင်းတၢင်းၼိဝ်းၶလီးယႃး ပေႃးဝႃႈတၢင်းဢမေႇရိၵၢၼ်ႇ ဢီႇရၢၼ်းၼႆႉ ႁဵတ်းၼိဝ်းၶလီးယႃး ဢီႇရၢၼ်းၼႆႉ သင်ႇလၢတ်ႈ သင်ႇၺႃးၵႂၢမ်းတီႈသင်ႇဢမေႇရိၵၢၼ်ႇဝႃႈ ႁၢမ်ႈႁဵတ်း ယႃႇပေႁဵတ်းၼိဝ်းၶလီးယႃးၼႆ ယႃႇပေၽလိတ်ႉၼိဝ်းၶလီးယႃးၼႆ ပေႃးၶဝ်ႁဵတ်းဢမ်ႇလႆႈၼႆၵေႃႈ ႁၢမ်ႈၶႅၼ်းတေပဵၼ်ၽွၼ်းလီတွၼ်ႈတႃႇဢိတ်ႇသရေး။ တႄႇပေႃးဝႃႈ လွင်ႈၼိဝ်းၶလီးယႃးၼႆႉ ဢီႇရၢၼ်းၼႆႉ ႁၢမ်ႈယွမ်းတေႃႇဢမေႇရိၵၢၼ်ႇဝႃႈ ပဵၼ်ၸိူင်ႉႁိုဝ်ၵေႃႈ တေႁဵတ်းၵႂႃႇၼႆ ဢမ်ႇယွမ်း တူၵ်းလူင်းဝႃႈတေယုတ်းၼႆၵေႃႈ ဢိတ်ႇသရေးၼႆႉၵေႃႈ တေမီးတၢင်းဝူၼ်ႉဝႃႈ ငဝ်းလၢႆးဢမ်ႇပေႃးလီ ပေႃးဝႃႈႁဵတ်းၼိဝ်းၶလီးယႃးၼႆ ၽၢႆႇၼႂ်းၸၢတ်ႈတဝၼ်းတူၵ်းၼႆႉတႄႉ ပေႃးဝႃႈယိုဝ်းမႃးတၢင်းတီႈ ယိုဝ်းတီႈမိူင်းၵဝ် တေၶျႃႉ မိူင်းဢွၼ်တၢင်းသုတ်း ၵေႃႈလႆႈဝူၼ်ႉၸိူင်ႉၼႆၼေႃႈ။ မၼ်းပဵၼ်တီႈၵႂႃႇတီႈမႃးမၼ်းၼႆၵေႃႈ မၼ်းၵေႃႈလႆႈဝႃႈ ပေႃးမႃးဝူၼ်ႉတူၺ်းၼႆၶႃႈၼေႃႈ မၼ်းၵေႃႈလႆႈဝႃႈ ဢိတ်ႇသရေးၼႆႉၵေႃႈ မၼ်းၵေႃႈပဵၼ်ၵူၼ်းတီႈဢၼ်မီးပၢႆးဝူၼ်ႉလူင်ႉလႅၼ်ႇ လႄႈၵေႃႈ ထၢင်ႇပဵၼ်ၵူၼ်းလွမ်ႉႁူးၵေႃႈ တေလွမ်ႉဝႆႉႁႂ်ႈမၼ်းသုတ်းသုတ်းၶႃႈၼေႃႈ။ တေဢမ်ႇပွႆႇႁႂ်ႈမၼ်းပဵၼ်ႁူးပဵၼ်ၸွင်ႈပဵၼ်ဝၢင်ႈ ႁႂ်ႈၶဝ်မႃးလႆႈၼႆၶႃႈၼေႃႈ။ တႄႇၼႂ်းၽၢႆႇၶွင်ဢမေႇရိၵၢၼ်ႇၼႆႉ ဢဵၼ်ႁႅင်းၼႃႈသိုၵ်း ဢၼ်ယႂ်ႇတီႈသုတ်းၼႂ်းၵမ်ႇၽႃႇၵေႃႈၸႂ်ႈယူႇ။ တႄႇဝႃႈ မိူင်းဢမေႇရိၵၢၼ်ႇၼႆႉ မၼ်းယူႇတၢင်းယၢၼ်တီႈမိူင်းဢီႇရၢၼ်းၼႆႉ ပဵၼ်မိုၼ်ႇမိုၼ်ႇလၵ်းၶႃႈၼႃႇ မၢႆးထလေး။ တႄႇမိူင်းဢိတ်ႇသရေးၼႆႉ မၼ်းယၢၼ်ၵၼ်ၼႆႉ တၢင်းဢိတ်ႇသရေးၼႆႉ တၢင်း တမ်းထိုင်မိုၼ်ႇလၵ်းၶႃႈၼႃႇ လၢႆႁဵင်လၵ်းၵူၺ်း။ လွင်ႈမၢၵ်ႇၼႆႉတႄႉ ပေႃးၵၢၼ်ယိုဝ်းမႃးၼႆႉ မၼ်းၸႂ်ႈပၼ်ႁႃယႂ်ႇ မၼ်းတေယိုဝ်းလႆႈ ၼႆၶႃႈၼေႃႈ တေယိုဝ်းၵၢင်ၵႂႃႇထိုင်လႆႈၼႆၼေႃႈ။ ၵမ်းၼႆႉ ပေႃးဢမေႇရိၵၢၼ်ႇ ပၼ်ၶေႃႈတူၵ်းလူင်းတင်းဢီႇရၢၼ်ႇဝႃႈ ႁၢမ်ႈႁဵတ်းၼိဝ်းၶလီးယႃးၼႆ ဢိတ်ႇသရေးၼၼ်ႉၵေႃႈ တေလီၸႂ်။ တႄႇဝႃႈ ပေႃးဢမေႇရိၵၢၼ်ႇႁၢမ်ႈဢီႇရၢၼ်ႇၼႆႉ ယႃႇပေသၢင်ႈၼိဝ်းၶလီးယႃး ၶေႃႈတူၵ်းလူင်းပဵၼ်မႃးထႅင်ႈဝႃႈ ယႃႇပေသၢင်ႈၼိဝ်းၶလီးယႃး တႄႇဢီႇရၢၼ်ႇၼႆႉ ယင်းတိုဝ်ႉတၢၼ်ႇႁဵတ်းၼိဝ်းၶလီးယႃးၼႆၵေႃႈ ဢိတ်ႇသရေးတေမၵ်းမၼ်ႈဝႃႈ ဢီႇရၢၼ်ႇၼႆႉ ပဵၼ်ၽူႈၶဵမ်ၵဝ်ၼမ်ႇပၢတ်ႈၼိုင်ႈသေၶႃႈ ၼႄႈၼွၼ်း။ ပေႃးၵဝ်ဢမ်ႇၸတ်းၵၢၼ်မၼ်းၵွၼ်ႇ မၼ်းတေႁၢႆၵဝ်ၵွၼ်ႇၼႃႇ။ ပေႃးၸိူင်ႉၼၼ် ၵဝ်တွင်ႈႁႃလၢႆးမၼ်း ၵဝ်တွင်ႈၵဵပ်းဢဵၼ်ႁႅင်း ၵဝ်တွင်ႈႁဵတ်းဢႃႇဝုတ်ႉၼၵ်းၼၵ်း ပွင်ၵၢင်ၵူႈမဵဝ်း တီႈဢၼ်မၼ်းလမ်းသမႆ တီႈမၼ်းၵႅၼ်ႇၶႅင်လူင်ႉလႅဝ်ၵႂႃႇမၼ်းဢေႇၵႃႈ။ ၵေႃႈၼႆ ၵဝ်တွင်ႈၸတ်းၵၢၼ် သင်ပဵၼ်ႁၢင်ႈၵေႃႈ ငဝ်ႈငုၼ်းၶေႃႈႁၢၵ်ႈႁၢၵ်ႈသီႇလူင်မၼ်းၵေႃႈ သင်ပဵၼ်တူၼ်ႈတေႃမၼ်းၵေႃႈ ဢီႇရၢၼ်ႇလႆႈပဵၼ်တူၼ်ႈတေႃလူင်မၼ်းၶႃႈၼႃႇ။ တင်းႁိတ်ႉပူဝ်ႇလႃႉ တင်းလေႇပႃႇၼွၼ်ႇ တင်းၵုမ်ႇႁူႇတီႇ ၸၢၼ်ႈၵႂႃႇၸိူဝ်းၼႆႉ မၼ်းတေပဵၼ်တူဝ်ဢွၼ်ႇဢွၼ်ႇမၼ်းၶႃႈ ပဵၼ်ၵိင်ႇဢွၼ်ႇမၼ်းၵူၺ်းၶႃႈၼႃႇ။ ၵမ်းၼႆႉ မီးတင်းၶုၼ်ပရထႃးၼႃးထိပတီး ၶုၼ်တူဝ်ႇၼႄႇထရမ်ႉ လႄႈၵေႃႈ ၽူႈၼမ်းဢမေႇရိၵၢၼ်ႇၼၼ်ႉ လႆႈမႃးလၢတ်ႈဝႃႈ တီႈႁိုဝ်တႄႉ ဢမ်ႇႁူႉၼေႃႈ။ ထၢၼ်ႈၵေႃႈ မၼ်းၸဝ်ႈၵေႃႈ ဢၽိဝူၼ်ႉဝႃႈ ဢိတ်ႇသရေးၵေႃႈ လႆႈတိုၵ်းၵၼ် ပီယၢဝ်းၶၢဝ်းႁိုင်မႃးယဝ်ႉ တင်းႁိတ်ႉပူဝ်ႇလႃႉ လႄႈ တင်းႁူႇတီႇ တင်းလေႇပႃႇၼွၼ်ႇၼႆႉ ႁႂ်ႈလေႃႇတိုၵ်းၵၼ် တင်းဢိတ်ႇသရေးမႃးၼၢၼ်းယဝ်ႉ တေဢမ်ႇပႆႇယဝ်ႉသေပွၵ်ႈၼႆၶႃႈၼေႃႈ။ ဢမ်ႇႁဵတ်းႁႂ်ႈၵူၼ်းလႆႈလူႉမၢတ်ႇတၢႆၸဵပ်းၼမ်ၼႆၵေႃႈ ဢၼ်တီႈႁႂ်ႈၶႂ်ႈပွႆႇပၼ် ႁႃၶႂ်ႈပွႆႇပၼ်တူၺ်း တင်းမိူင်းသီႇရီႇယႃးၼႆၶႃႈ။ သီႇရီႇယႃး ပဵၼ်ၵူၼ်းၸတ်းၵၢၼ်တူၺ်းလီလူး တွၼ်ႈတႃႇႁိတ်ႉပူဝ်ႇလႃႉၼၼ်ႉ တေလီၵႂႃႇယူႇၼႆ ႁၢမ်ႈလႆႈလၢတ်ႈထိုင် ၶုၼ်ၼႃႇယူၵ်ႉ ၼေႇတၼ်ႇယႃႇႁူး ဝႃႈၸိူင်ႉၼင်ႇၼႆၼႆၶႃႈၼေႃႈ။ တႄႇဝႃႈ ဢမ်ႇႁူႉဝႃႈ တင်းၶုၼ်ၽူႈၼမ်းဢိတ်ႇသရေးၼႆႉ တေလႆႈမႃးတူၵ်းလူင်း တေလႆႈမႃးထွမ်ႇၵႂၢမ်း ၶုၼ်တူဝ်ႇၼႄႇထရမ်ႉ ပဵၼ်ၸိူင်ႉႁိုဝ်ၵႂႃႇၼၼ်ႉၼႆၵေႃႈ ပႂ်ႉတိတ်းတၢမ်းၶၢဝ်ႇငဝ်းလၢႆး ၼႂ်းဝၼ်းတၢင်းၼႃႈၼႃႇၶႃႈ။ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸႂ်ဝၼ်း ၶၢဝ်ႇၶိုၵ်ႉတွၼ်း ၵူႈလွင်ႈ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်း ႁိုဝ်ဝႃႈ ငဝ်းလၢႆး ပဵၼ်ပၢင်တိုၵ်းၵၼ်ၼၼ်ႉၼႃႇ ၵေႃႈမီးလၢႆလၢႆဢွင်ႈ တီႈလၢႆလၢႆမိူင်းၼႃႇ ၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ ဢၼ်ႁၢဝ်ႈႁႅင်းဢဝ်တီႈမိူဝ်ႈလဵဝ်ၼႆႉၵေႃႈ ပဵၼ်တင်းဢိတ်ႇသရေး တင်းလေႇပႃႇၼွၼ်ႇ ႁိုဝ် ႁိတ်ႉပူဝ်ႇလႃႉ ႁိုဝ် ၵုမ်ႇႁူႇတီႇၼႆႉၶႃႈၼေႃႈ။ ဢၼ်မီးထႅင်ႈ တင်းရတ်ႉသျႃး ယူႇၶရဵၼ်းၼႆႉထႅင်ႈယူႇ ယဝ်ႉၵေႃႈ ဢၼ်ပဵၼ်တင်းၶုၼ်ဢမေႇရိၵၢၼ်ႇ တင်းၽၢႆႇတင်းၶုၼ်တူဝ်ႇၼႄႇထရမ်ႉ ႁိုဝ် ၽူႈၼမ်းဢမေႇရိၵၢၼ်ႇ လႄႈၵေႃႈ တင်းဢီႇရၢၼ်းၼႆႉတႄႉၵေႃႈ လႆႈမီးတီႈ လႆႈမီးၶေႃႈတူၵ်းလူင်းၵၼ်ထႅင်ႈ ဢၼ်ယဝ်ႉတူဝ်ႈလီငၢမ်း တွၼ်ႈတႃႇၽၢႆႇၼႂ်းဝၼ်းသုၵ်းၼႆႉ တီႈဢၼ်တေထိုင်ၼႆႉ တီႈမိူင်းလူင်ၶွင်သဝိတ်ႉသႃႇလႅၼ်ႇၼၼ်ႉ တေလႆႈမီးႁူမ်ႈၵၼ် ၽူႈၼမ်းၵူႈတီႈၵူႈတၢင်း ၵူႈဢၼ်ပဵၼ်ၽူႈယႂ်ႇၸၼ်ႉသုင်ၼၼ်ႉၶႃႈၼေႃႈ တေလႆႈမႃးပဵၼ်ၶေႃႈငဝ်ႈသၢၵ်ႈသေႇမၼ်း ႁႂ်ႈၼၵ်ႉၶၢဝ်ႇၵူႈတီႈၵူႈတၢင်း တေလႆႈမႃးပဵၼ်ၶေႃႈငဝ်ႈသၢၵ်ႈသေႇမၼ်း တေမႃးဢဝ်ၶၢဝ်ႇ လႄႈၵေႃႈ ပိုၼ်ၽၢဝ်ႇႁႂ်ႈႁူႉၵၼ်ၸႅင်ႈလႅင်း ၵူႈမိူင်းမိူင်းၼၼ်ႉၼႃႇၶႃႈၼေႃႈ။ တွၼ်ႈတႃႇဢီႇရၢၼ်း ဢမေႇရိၵၢၼ်ႇတႄႉ တႄႇတင်းမႃး တင်းၽၢႆႇတင်းဢိတ်ႇသရေးၼႆႉၵေႃႈ ယင်းဢဵၼ်ႁႅင်းၶိုင်ၶၢမ်ႇ ယင်းထူဝ်းတႃႇသိုၵ်းလေႃႇတိုၵ်းယူႇ ပႆႇယုတ်းပႆႇယင်ႉ ပႆႇယွမ်းၽႂ်ၵႃႈလဵဝ်ၼႆၶႃႈၼေႃႈ။ တင်းရတ်ႉသျႃး လႄႈ ယူႇၶရဵၼ်းၵေႃႈ ပၢတ်ႇၵၼ်ယူႇထႅင်ႈတၢင်းၼႆၶႃႈၼေႃႈ။ ၵေႃႈသင်ၸိူဝ်ႉဝႃႈ မီးၶၢဝ်ႇငၢဝ်းဢပ်ႉတဵတ်ႉမႂ်ႇၸိူင်ႉႁိုဝ်ၼႆၶႃႈ ႁဝ်း ၸၢႆးဝၼ်း ၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၵေႃႈ ပဵၼ်ၸိူင်ႉႁိုဝ်ၵေႃႈ ၶႃႈတေ ဢဝ်ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈၼွၵ်ႈမိူင်း ႁႂ်ႈမႃးပဵၼ်ၶၢဝ်ႇတီႈဢၼ် ၵဵဝ်ႇၵပ်းလွင်ႈမိူင်းပၢင်တိုၵ်း ငဝ်းလၢႆးဢမ်ႇပေႃးလီၼၼ်ႉ ၼင်ႇႁိုဝ် ပေႃႈမႄႈပီႈၼွင်ႉၶဝ် ပေႃးတေလႆႈထွမ်ႇၶၢဝ်ႇငၢဝ်း ၶိုၵ်ႉတွၼ်းယၢမ်းတၼ်းၼၼ်ႉ ၶႃႈႁဝ်းၸၢႆးဝၼ်းၼႆၵေႃႈ တေဢဝ်ၶၢဝ်ႇငၢဝ်းႁေ တေမႃးဢပ်ႉတဵတ်ႉလူင်းပၼ်မႂ်ႇမႂ်ႇၼႆၶႃႈၼႃႇ။ ပေႃးလႆႈထွမ်ႇပဵၼ်ၽႃႇသႃႇၵႂၢမ်းတႆးႁဝ်းၼၼ်ႉၼႆ ၶဝ်ၵေႃႈ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇတၢင်ႇၼႆၵေႃႈ ပဵၼ်ၵႂၢမ်းထႆးၽွင်ႈ ၵႂၢမ်းဢင်းၵိတ်ႉၽွင်ႈၼႆၵေႃႈ ၶဝ်ၵေႃႈ လႆႈၵႂႃႇထတ်းသၢင်ဝိၶေႃႉမႃး လႆႈတူၺ်းၸိူင်ႉႁိုဝ်လီလီၼႆၵေႃႈ ၼင်ႇႁိုဝ်ပေႃးတေလႆႈမႃးပွင်ႇလႅင်းလၢတ်ႈထိုင်ပဵၼ်ၵႂၢမ်းတႆး ႁႂ်ႈမၼ်းမၢၼ်ႇမႅၼ်ႈၸွမ်းလွင်ႈတၢင်းမၼ်းၼၼ်ႉၼႆၶႃႈၼေႃႈ။ ၶဝ်ၵေႃႈတေလႆႈမီးတၢင်းၶတ်းၸႂ်ႁေ မၼ်းၵေႃႈ ႁဵတ်းပၼ် လႄႈၵေႃႈမႃးပဵၼ်ၽႃႇသႃႇပၼ် လႄႈၵေႃႈတွၼ်ႈတႃႇပေႃႈမႄႈၼွင်ႉၵူၼ်းမိူင်းတႆး ပွတ်းပိုၼ်ႉႁဝ်း ၵူႈတီႈၵူႈတၢင်း မႃးယူႇၸမ်ယူႇၵႆၼႆၶႃႈၼေႃႈ။ ပေႃးလႆႈၶဝ်ႈမႃးတူၺ်းၶၢဝ်ႇတူၺ်းငၢဝ်း ၼႂ်းၶျွင်ႈၶၢဝ်ႇ ႁိုဝ်ဝႃႈၶျွင်ႈၸၢႆးဝၼ်း ၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇ ပေႃးလႆႈၶဝ်ႈၸႂ်ပွင်ႇလႅင်းလီ ၵူႈတီႈၵူႈတၢင်းၼႃႇ ၵူႈႁူဝ်ၶေႃႈၼၼ်ႉၼႃႇ ၵေႃႈၶဝ်ၵေႃႈမီးတၢင်းၶတ်းၸႂ်တၢင်းၼႆႉ ဢၼ်ဝႃႈၼင်ႇၼႆၼႃႇၼေႃႈ။ လႄႈၵေႃႈယိၼ်းၸူမ်းၶွပ်ႈၸႂ်ၼမ်။ ၵမ်းလိုၼ်းသုတ်းၵေႃႈ ယႃႇလိုမ်းၶဝ်ႈပႆ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈႁဝ်း ၼႂ်းၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇ ၵေႃႈၼင်ႇႁိုဝ်ပေႃးတေတိတ်းတၢမ်းၶၢဝ်ႇၼၼ်ႉၶႃႈၼေႃႈ။ ၶႃႈႁဝ်းၵေႃႈယိၼ်းၸူမ်းၶွပ်ႈၸႂ်ၼမ် ၼႂ်းၵၢၼ်ဢဝ်ၶၢဝ်ႇငၢဝ်းမႂ်ႇမႂ်ႇ ၸိူင်ႉႁိုဝ်မီးၼႆၵေႃႈ ၶႃႈတေမႃးဢပ်ႉတဵတ်ႉလူင်းပၼ် ၵမ်ႈၼမ်ၵေႃႈ ၶၢဝ်ႇၵေႃႈ တေၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်း တီႈငဝ်းလၢႆးၵၢၼ်ပၢင်တိုၵ်းတီႈၼၼ်ႉၼႃႇၶႃႈၼေႃႈ။ ဢူဝ်ႇၶေႇ မႂ်ႇသုင်ၵူႈၵေႃႉၶႃႈ ယိၼ်းၸူမ်းၶွပ်ႈၸႂ်ၼမ် တီႈမႃးပၼ်ပၼ်ႁႅင်းၶႃႈႁဝ်း ၸၢႆးဝၼ်း ၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။